ပုၼ်ႈၵီႈ ၸႂ်လွင်ႈတၢင်းသုၵ်ႉယၢပ်ႇယုင်ႈသေယဝ်ႉ ဢဝ်ႁႂ်ႈပေႃးလႆႈမီးလွင်ႈတၢင်းမူၼ်ႈတၢင်းၵျေႃႇၸႂ်သိူဝ်း။ ၶဝ်ၵေႃႈ ၸင်ႇလႆႈမီးၶေႃႈၵႂၢမ်း ဢၼုၺၢတ်ႈတႃႉ တၵ်းၼႃႇလၵ်းသူ တေႃႇသူၸဝ်ႈၶိူဝ်းၶိူဝ်း ပိူဝ်ႈဝႃႈမီးတီႈပိူင်ႈတီႈၽိတ်း ၼိုင်ႈဢိတ်းၼိုင်ႈဢွတ်းၵေႃႈ ၶႅၼ်းတေႃႈၶႂၢင်မႅၼ်ႈ ပၼ်ႁႂ်ႈပေႃးလွတ်ႈဢပျတ်ႈတၢင်းၼမ် လုၵ်ႉဢဝ်ၼႆႉၵႂႃႇၼႃႈ ႁဝ်းၶႃႈၸုမ်းပိၼ်ႇသဵင်ၶေႃႈတႆးၵေႃႈ တေသမ်ႉၶတ်းသၢင်ႈႁဵတ်းဢွၵ်ႇ ဢဝ်ႁႂ်ႈပေႃးလႆႈၶိုၼ်ႈၸမ်ၼႆဢေႃႈ။ သင်ဝႃႈမိူဝ်ႈလဵဝ်ၼႆႉ ၸိူင်းလုမ်ႈလွင်ႈၸဝ်ႈႁဝ်းၵေႃႈ ၶိုင်တေႃႇဢွၵ်ႇမႂ်ႇ မိူၼ်ယိူင်းမၼ်းမွၵ်ႇ ပုတ်ႈထွၵ်ႇၵီႈပူင် လူင်ၼိုင်ႈႁဵဝ်ၸွပ်ႇ လူင်ၼိုင်ႈသမ်ႉၶိုၼ်းၵီႈဢွၵ်ႇမႂ်ႇ ၽွင်းမိူဝ်ႈမၼ်းၼမ်ၼၢႆးႁၢႆႉလူင်ပုင်ႇသွၼ်ၼမ် ယၢမ်းမိူဝ်ႈလဵဝ်ၼႆႉ တေဝႃႈၸိူင်းမႂ်ႇလွင်ႈၸဝ်ႈႁဝ်းၵေႃႈ ထိုင်ဝၼ်းမႃးထႅင်ႈမႂ်ႇမႂ်ႇ ၸိုင်ႁႂ်ႈသူၸဝ်ႈၸုမ်းလုၵ်ႈတႆး ၵူႈတီႈတီႈ ပေႃးဝႃႈတူၺ်းယဝ်ႉၼႆၵေႃႈ တေလႆႈမီးလွင်ႈတၢင်းၵျေႃႇတၢင်းမူၼ်ႈၸႂ်သိူဝ်း ၼႆႉၼႆႉ ၸုမ်းၼုမ်ႇၼွင်ႉလဝ်ႈ ႁၢင်ႈလီပီႈတင်းသဵင်ႈ ၸိူဝ်းလႆႈၸိုင်မူၼ်ႈၸွမ်း လူၺ်ႈၸိုင်ၸလွင်ၸဝ်ႈ ၽႅဝ်ၶဝ်ႈဢဝ်တီႈၼင်ႈဝႆႉ ႁိမ်းၶၢင်ႈသူၼၼ်ႉ ပေႃးဝႃႈႁၢမ်းလွတ်ႈမီးၵေႃႉမႃးၼင်ႈၼႆၵေႃႈ ၸိုင်ဢမ်ႇသမ်ႉပၼ်ႁႂ်ႈႁဝ်း ပီႈၸၢႆးမၢဝ်ႇသူၺ်ႇပီႈဢွၼ်ႇ ၶိုင်လၢတ်ႈၵႂၢမ်းယွႆႉယမ်တွၼ်ႈသူ တေႃႇသူၼွင်ႉၶိူဝ်းၶိူဝ်း ၽွင်းမိူဝ်ႈမိူဝ်ႈၵေႃႈ ပေႃးဝႃႈႁၢမ်းလွတ်ႈမီးၵေႃႉမိူဝ်ႈသူင်ႇၼႆၵေႃႈ သႅင်ၼွင်ႉလဝ်ႈဢိူၺ်း ၶႅၼ်းတေႃႈၽၢင်မႅင်ႇပၼ်ပီႈႁဝ်း ႁႂ်ႈပေႃးလႆႈမိူဝ်းသူင်ႇသူၼွင်ႉ ထိုင်ႁွတ်ႈၶိုၼ်း ႁွတ်ႈယေးၼုမ်ႇၼုမ်ႇဢွၼ်ႇ သႅင်ၼွင်ႉၵူၼ်းလီ သမ်ႉဝႃႈတၢင်းပွၵ်ႈမိူဝ်း တီႈႁိူၼ်းတီႈယေးၼွင်ႉယၢတ်ႇၼႃႇၼႆၵေႃႈ ႁဝ်းတေႃႈႁိုဝ်သမ်ႉတၵ်းၶီယဝ်ႉလႃႈ။ ၼေႃႈ တီႈၶႃႈ ၶႃႈၽူႈၸဝ်ႈလႆႈႁူႉဝႃႈ ၸဝ်ႈၸၢႆးႁဝ်းၶႃႈၼႆႉ လႆႈၸႂ်ၼူၵ်ႉတင်းသဵင်ႈသဵမ်ႈၵႃႈ လႆႈၸႂ်တူဝ်ထိူၼ်ႇတင်းသဵင်ႈ။ ၶႃႈၼႆႉၵေႃႈ ၸွင်ႇလႆႈဢဝ်ၼူၵ်ႉႁၢင်ႈလီဢွၼ်ႇတူဝ်ၼႆႉ မႃးသၢၵ်ႈပၼ်ၸဝ်ႈၸၢႆးႁဝ်းတီႈၶႃႈၼေႃႈ။ သမ်ႉမီးထႅင်ႈၼူၵ်ႉတူဝ်သီၶၢဝ် ၸိူင်ႉၼႆၵွၼ်ႇၶႃႈဢေႃႈ ၸဝ်ႈၸၢႆး။ ပေႃးဝႃႈၶႃႈၽူႈၸဝ်ႈ လႄႈသၢင်ႈတၢင်းတေႃႇ တေဢဝ်မႃးသၢၵ်ႈၵူၺ်းတီႈၶႃႈ။ ဢဝ် ၼူၵ်ႉတူဝ်သီၶၢဝ် ႁဝ်းဢမ်ႇယၢမ်ႈငိၼ်းသေပွၵ်ႈ။ ၸူဝ်ႈႁဝ်းၵိူတ်ႇပဵၼ်ၵူၼ်းမႃးၼႆႉ သူၼႆႉလၢတ်ႈလီလၢတ်ႈတႄႉယဝ်ႉ။ ၶႂၢင်းပၼ်ဢိတ်းၼိုင်ႈတီႈၶႃႈ ၸဝ်ႈၸၢႆး၊ ႁဝ်းတေလၢတ်ႈၼႄသူၵွၼ်ႇ။ ၼႆႉ ႁူဝ်သိုၵ်းလႅင် ပေႃးဝႃႈ သူဢမ်ႇယၢမ်ႈလႆႈထူပ်း ဢမ်ႇယၢမ်ႈလႆႈႁၼ် ဢမ်ႇယၢမ်ႈလႆႈငိၼ်းသဵင်ၶၼ်မၼ်းၼႆၵေႃႈ ယူႇဝႆႉယဵၼ်ယဵၼ်။ ႁဝ်းတေႁဵတ်းၼႄ သဵင်မၼ်းၶၼ်ၸိူဝ်းဢၼ်ဝႃႈၼၼ်ႉ ပႂ်ႉတူၺ်းၵွၼ်ႇလႄႈၼႃႈ။ တုတ်ႉ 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 ၸိူင်ႉၼႆၶႃႈဢေႃႈ ၸဝ်ႈၸၢႆးၶႃႈ။ ၼေႃႈ တီႈၶႃႈ ၸဝ်ႈၸၢႆးႁဝ်း၊ ၸူဝ်ႈၶႃႈၵိူတ်ႇပဵၼ်ၵူၼ်းမႃးၼႆႉ ဢမ်ႇတွၼ်ႉယၢမ်ႈငိၼ်းၼူၵ်ႉတူဝ်ၼႆႉ ၶၼ်ဝႃႈ တူႉ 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 ၼႆ။ ႁူၺ်း ၶႃႈတိုၵ်ႉလႆႈငိၼ်း ႁူဝ်သိုၵ်းလမ်ၼႆႉ လၢတ်ႈဝႆႉၶႃႈယဝ်ႉ။ ၼႄႈ ပေႃးသူဢမ်ႇႁူႉလွင်ႈၼူၵ်ႉၼႆၵေႃႈ ယႃႇပေမႃးႁႃလၢတ်ႈယူႇၼႃႈ။ မီးႁဝ်းၼႆႉၵူၺ်းဢေႃႈ။ ၸဵမ်တီႈၼူၵ်ႉတူႈ ၼူၵ်ႉၵၢတ်ႇ ၼူၵ်ႉၶုမ်ႈ ၼူၵ်ႉဝႅၼ်း ၼူၵ်ႉၵူႈၸိူဝ်ႉၵူႈလွင်ႈ ႁဝ်းၼႆႉႁူႉတင်းသဵင်ႈတင်းမူတ်း။ ၸႂ်ႈတႄႉၼႄႇ။ ၼေႃႈ လီၶႃႈ။ လီယဝ်ႉ ပေႃးဝႃႈသူၶဝ်ႈၵႂႃႇၼႂ်းထိူၼ်ႇ ထူပ်းၺႃးသိူဝ်ယၢဝ်း 8 သွၵ်ႇလူး သူတေဢဝ်သင်ၶႄႉၶဵင်ႇလႃႇႁႃႉ ႁူဝ်သိုၵ်းလမ်။ ပႃးတင်းႁူဝ်သိုၵ်းလႅင်ၼၼ်ႉယဝ်ႉ။ ဝႃႈႁိုဝ်လႃႇ တေဢဝ်သင်ၶႄႉၶဵင်ႇ။ ၼေႃႈ တီႈၶႃႈ ၶႅၼ်းတေႃႈ ၸဝ်ႈၸၢႆးႁဝ်း ၶႂၢင်းပၼ်ဢိတ်းၼိုင်ႈ၊ ၶႃႈၽူႈၸဝ်ႈ ႁွင်ႉပူႇမူးသိူဝ်း ၵႄႈၶႅၼ်ႇမႃးထူပ်းတီႈၶႃႈ။ လီတႄႉယဝ်ႉ။ ပူႇမူးသိူဝ်း ၸိုဝ်ႈသူလူး ႁွင်ႉၸိူင်ႉႁိုဝ်။ ၼေႃႈ တီႈၶႃႈ ၶႂၢင်းပၼ်ဢိတ်းၼိုင်ႈတီႈၶႃႈၼေႃႈ။ ၶႃႈၽူႈၸဝ်ႈ ၸိုဝ်ႈႁွင်ႉဝႃႈ မူးသိူဝ်းပႅၵ်ႉၶႃႉ။ ပႅၵ်ႉၶႃႉ။ ႁဝ်းလႆႈငိၼ်းမႃးဝႃႈ မီးသူၸဝ်ႈၵေႃႉလဵဝ် ၶဝ်ႈၵႂႃႇၼႂ်းထိူၼ်ႇၽႃႉ 3000 သေယဝ်ႉ လွတ်ႈၽေးဢွၵ်ႇမႃးၶိုၼ်း ၸွင်ႇၸႂ်ႈ။ ၸႂ်ႈတီႈၶႃႈၼေႃႈ။ ၸဝ်ႈပႃႈၶႃႈ၊ ၸဝ်ႈပႃႈလူဝ်ႇလႆႈႁၢမ်ႈၸီႉၸဝ်ႈပီႈၶႃႈဢေႃႈ။ မၼ်းတေဢွၵ်ႇၵႂႃႇလႄႇထိူၼ်ႇပွၵ်ႈၼႆႉ ၽေးၶဵၼ်ၼမ်ၼႃႇၶႃႈ။ ၸဝ်ႈပႃႈလူဝ်ႇလႆႈႁၢမ်ႈၸီႉမၼ်း။ လၢၼ်မေႃၼုမ်ႇ၊ ၸဝ်ႈပီႈသူၼႆႉ မၼ်းဢမ်ႇၸႂ်ႈလုၵ်ႈဢွၼ်ႇယဝ်ႉ။ မၼ်းၼႆႉၵေႃႈ မေႃဝူၼ်ႉယူႇၵူၺ်းၼင်ႇၵဝ်ႇ။ ၸဝ်ႈပီႈသူၼႆႉ ပေႃးဝႃႈႁၢမ်ႈၸီႉမၼ်း ၼိုင်ႈၶႅၼ်းမၼ်းၶႂ်ႈႁဵတ်းၵႂႃႇၸိူင်ႉၼႆ။ ၸဝ်ႈၶုၼ်သႅင် သူသမ်ႉတေဝူၼ်ႉၸိူင်ႉႁိုဝ်လႃႇ။ ၶႃႈၽူႈၸဝ်ႈဝူၼ်ႉဝႃႈ ၵၢၼ်ဢွၵ်ႇလႄႇထိူၼ်ႇပွၵ်ႈၼႆႉတႄႉ တေမီးၵူၼ်းသေႃႇသူၼ်းၽၢႆႇလင်မၼ်း။ သင်ၸိူဝ်ႉႁူႉဝႃႈပဵၼ်ၽႂ်ဝႃႈၼၼ် ၶဝ်တေပၼ်တၢမ်ႇၼၵ်းၼၵ်းၼႃၼႃၸိူင်ႉၼၼ်။ ဢမ်ႇပၼ်တၢမ်ႇၼၵ်းၼႃၵႃႈၼၼ်ႉၵေႃႈလႆႈယူႇ။ ဢမၢတ်ႈလူင် သူတေဝူၼ်ႉၸိူင်ႉႁိုဝ်။ ၼေႃႈ တီႈၶႃႈ၊ ၶႃႈဝူၼ်ႉဝႃႈ ၸဝ်ႈၸၢႆးႁဝ်းၼႆႉ မီးတၢင်းၵျႃႉၶႅၼ်ႇ တၢင်းလႅတ်းသႅဝ်း။ ပေႃးဝႃႈၵႂႃႇလႄႇထိူၼ်ႇပွၵ်ႈၼႆႉ တေဢမ်ႇမီးၽေးၶဵၼ်သင်၊ တေလွတ်ႈၽေးသေယဝ်ႉ ပွၵ်ႈမႃးၶိုၼ်းယူႇၵူၺ်းၶႃႈ။ ယွၼ်ႉပိူဝ်ႈဝႃႈ ၵၢင်ၸႂ်ၸဝ်ႈၸၢႆးႁဝ်းၶႂ်ႈပဵၼ်လႄႈ ၽႂ်ၵေႃႈတေၶတ်းၶႂၢင်ဢမ်ႇလႆႈၼၼ်ႉၶႃႈယဝ်ႉ။ သင်ၸိူဝ်ႉဝႃႈ မီးသေၸိူဝ်ႉသေလွင်ႈၼႆၵေႃႈ ၶႃႈၽူႈၸဝ်ႈတေၵႄႈၶႄပၼ်ယူႇၵူၺ်းၶႃႈ။ ယႃႇပေမႆႈၸႂ်ၶႃႈ။ ပေႃးဝႃႈၸဝ်ႈပီႈႁဝ်းထူပ်းၽေးၶဵၼ်လူး ၽႂ်ၵေႃႈတေဢဝ်ပုၼ်ႈၽွၼ်း။ ဢၼ်ၼၼ်ႉၵေႃႈသူႁႃႉ။ ၶႃႈၽူႈၸဝ်ႈတေဢဝ်ပုၼ်ႈၽွၼ်း ၶၢမ်ႇတႅပ်းႁူဝ်ၵွၼ်ႇၶႃႈဢေႃႈ။ ပေႃးလႆႈယဝ်ႉ ပေႃးလႆႈယဝ်ႉၼႃႈ။ ဢသၢၵ်ႈသူၼႆႉ မၼ်းလွင်ႈယႂ်ႇတွၼ်ႈတႃႇလုၵ်ႈမေးသူၵူၺ်း၊ မၼ်းဢမ်ႇလွင်ႈယႂ်ႇတွၼ်ႈတႃႇၸဝ်ႈၸၢႆးႁဝ်းၸိူင်ႉၼႆ၊ မၼ်းၵေႃႈဢမ်ႇတႅၼ်းတၢင်ၸဝ်ႈၸၢႆးႁဝ်းလႆႈၸိူင်ႉၼႆၼႃႈ။ ပေႃးလႆႈယဝ်ႉ ယႃႇပေမႃးထဵင်ၵၼ်ယူႇ။ လွင်ႈဢၼ်ၼႆႉတႄႉ မေႃတွၵ်ႇၵူၺ်းဢိူဝ်ႈ တေႁူႉလီ။ ၼေႃႈ တီႈၶႃႈ ၶႅၼ်းတေႃႈၶႂၢင်းပၼ်ဢိတ်းၼိုင်ႈ။ လူင်လၢဝ်ဢႃးထိတ်ႉလႄႈ ဢင်းၵၢၼ်းၼႆႉ ၶဝ်မႃးမိူဝ်ႈလဵဝ်ၵၼ်။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၽေးၶဵၼ်ဢသၢၵ်ႈ လွင်ႈလၢတ်ႈၼႆႉ မႃးမိူဝ်ႈလဵဝ်ၵၼ်။ ၽေးၶဵၼ် ဢသၢၵ်ႈ လွင်ႈလၢတ်ႈ မႃးမိူဝ်ႈလဵဝ်ၵၼ်။ လၢတ်ႈႁႂ်ႈမၼ်းၸႅင်ႈလႅင်းဢိတ်းၼိုင်ႈလူး ႁဝ်းဢမ်ႇပွင်ႇၸႂ်။ ၼေႃႈ တီႈၶႃႈ ၸူဝ်ႈၶႃႈၽူႈၸဝ်ႈၼပ်ႉသွၼ်ႇမႃးၼႆႉ ဢမ်ႇတွၼ်ႉထူပ်းတွၼ်ႈၺႃးၸိူင်ႉၼႆသေပွၵ်ႈ။ တေပဵၼ်ႁိုဝ်ဢမ်ႇပဵၼ် ဢၼ်ဝႃႈၼၼ်ႉ ၶႃႈၵေႃႈဢမ်ႇႁၼ်ၸႅင်ႈလႅင်းၼင်ႇၵဝ်ႇ။ တီႈၶႃႈ လွင်ႈၼႆႉ ၶႅၼ်းတေႃႈ ၸဝ်ႈႁဝ်းၶႂၢင်းပၼ်ၶႃႈဢိတ်းၼိုင်ႈ။ ၼႆႉ မေႃတၢၵ်ႇလူင် ပေႃးဝႃႈသူဢမ်ႇမေႃၼႆၵေႃႈ လွင်ႈဢမ်ႇမေႃလၢတ်ႈၼႄၸဝ်ႈၸၢႆးႁဝ်းသေဢဝ်ၼႃႇ။ ႁိူၺ်း သူၼႆႉၵေႃႈ ထဝ်ႈမႃးၵူႈမိူဝ်ႈၵူႈဝၼ်း လိုမ်းၼႃႈလိုမ်းလင်ၼင်ႇၵဝ်ႇဢိူဝ်ႈ။ ဢမ်ႇၸႂ်ႈၼႄႇ ႁဝ်းဢမ်ႇမေႃတွၵ်ႇတႄႉ ဢမ်ႇၸႂ်ႈၼင်ႇၵဝ်ႇၼႃႇ။ ႁဝ်းႁဵၼ်းမေႃတွၵ်ႇမႃးၼႆၵေႃႈ သမ်ႉပေႃးတင်းႁိုင်ယဝ်ႉ။ ႁူဝ်သိုၵ်းလမ် ႁူဝ်သိုၵ်းလႅင်။ ၼေႃႈ တီႈၶႃႈ။ ယုမ်ႇၸႂ်လႆႈယူႇၼႄႇ၊ ႁိမ်းႁွမ်းၼႆႉ ဢမ်ႇမီးၽႂ်ဢၼ်ဝႃႈၼၼ်ႉ၊ လၢတ်ႈမႃးတူၺ်းလူး။ ၼေႃႈ တီႈၶႃႈ၊ ယုမ်ႇယမ်လႆႈယူႇတီႈၶႃႈၼေႃႈ၊ တေလႆႈၽေးယူႇ။ ထွမ်ႇႁဝ်းၸဝ်ႈၼႃႈ၊ ပူၼ်ႉမႃးသွင်ၶိုၼ်းၼႆႉ ႁဝ်းၼွၼ်းၽၼ်ႁၼ်ပႅၵ်ႇပိူင်ႈ၊ ႁဝ်းတေလၢတ်ႈၼႄသူ။ ၸွႆႈဢိတ်းၼိုင်ႈ။ ႁဝ်းၽၼ်ၸိူင်ႉၼႆယူႇတႃႇသေႇ၊ ႁဝ်းဝႃႈတႄႉ မၼ်းတေဢမ်ႇၸႂ်ႈလွင်ႈၼွၼ်းၽၼ်။ ၼေႃႈတီႈၶႃႈ၊ ဢၼ်ၸဝ်ႈၸၢႆးႁဝ်းၶႃႈ ၼွၼ်းၽၼ်ႁၼ်ၼႆႉ တေပဵၼ်ၵွၵ်းႁူဝ်လုၵ်ႇ ဢၼ်မီးယူႇတီႈၼိူဝ်ၸိၵ်းလွႆသုင်။ သူႁဵတ်းၸိူင်ႉႁိုဝ်လႃႇ မူႇသိူဝ်း။ သူယၢမ်ႈထူပ်းႁၼ်မႃးႁႃႉ။ ၸဝ်ႈလုၵ်ႈ ပဵၼ်ႁိုဝ်မႃးၵေႃႈ ၸဝ်ႈမႄႈဢမ်ႇပၼ်လုၵ်ႈၵႂႃႇ တီႈၼႂ်းထိူၼ်ႇၽႃႉသၢမ်ႁဵင်ၼၼ်ႉ။ ၵႂႃႇႁွင်ႉမူႇသိူဝ်းႁၢင်ႈဝူၺ်ႇ တီႈလႂ်မႃးလႃႇ။ ႁၢင်ႈဝူၺ်ႇသေဢမ်ႇၵႃး တူၺ်းၼႃႈတႃမၼ်းမိူၼ်ၽီ မိူၼ်ၼင်ႇပိူၼ်ႈဝႃႈ ဢဝ်သိူဝ်ၶဝ်ႈဝၢၼ်ႈ ဢဝ်သိုၵ်းၶဝ်ႈမိူင်းၸိူင်ႉၼၼ် မၼ်းၼႆႉပဵၼ်ၽီၽိူဝ်ႉၵူၺ်းယဝ်ႉ။ ဢမၢတ်ႈလူင် ၸွႆႈလၢတ်ႈပၼ်လုၵ်ႈႁဝ်းဢိတ်းၼိုင်ႈလႄႈ။ ယဵၼ်ယူႇဝႆႉႁဵတ်းသင်။ တၢင်ႇလဝ်ႈၼႄၸဝ်ႈၸၢႆးသေလႄႈ ထုၵ်ႇလီၵႂႃႇႁႃႉ ဢမ်ႇၵႂႃႇ ဢၼ်ဝႃႈၼၼ်ႉ။ ၼေႃႈတီႈၶႃႈ၊ ၶႃႈႁဝ်းဝူၼ်ႉဝႃႈတႄႉ ဢမ်ႇထုၵ်ႇလီၵႂႃႇတီႈၶႃႈၼေႃႈ။ မေႃတွၵ်ႇလွင်ႈလူး ႁၼ်ထိုင်ၸိူင်ႉႁိုဝ်။ ၼေႃႈတီႈၶႃႈ၊ ၶႃႈၽူႈၸဝ်ႈၼႆႉၵေႃႈ ၼပ်ႉသွၼ်ႇတူၺ်းယဝ်ႉတီႈၶႃႈၼေႃႈ။ ၶႃႈၽူႈၸဝ်ႈလႄႈတင်း ႁူဝ်သိုၵ်းလူင်ၼႆႉၵေႃႈ တေၵႂႃႇၸွမ်းယူႇတီႈၶႃႈၼေႃႈ ၸဝ်ႈၶႃႈ။ ႁဵတ်းၸိူင်ႉႁိုဝ်လၢတ်ႈဢွၵ်ႇမႃးလႃႇၼႆႉ မေႃတွၵ်ႇလူင်၊ ၽၢင်ႉတူဝ်ဢိတ်းၼိုင်ႈၼႃႈ၊ ၶေႃးတေလႆႈၶၢတ်ႇ။ လၢၼ်မူၼ်ၼုမ်ႇ ပဵၼ်သင်လႄႈ ၵႂႃႇလၢတ်ႈဢမၢတ်ႈၸိူင်ႉၼႆ။ ဢမၢတ်ႈၼႆႉ ႁဵတ်းၵၢၼ်မိူင်းမႃး ၸဵမ်မိူဝ်ႈၸဝ်ႈလုင်းသူ မီးဢသၢၵ်ႈယူႇဝႆႉၼၼ်ႉဢေႃႈ။ ပဵၼ်ၸိူင်ႉႁိုဝ်ၶႃႈယဝ်ႉ လၢၼ်တေဢမ်ႇပွႆႇႁႂ်ႈၸဝ်ႈပီႈၵႂႃႇၶႃႈ။ ၸဝ်ႈပီႈၶႃႈ။ ဢမ်ႇမီးၽႂ်ႁၼ်ထိုင်ၵေႃႈၶႃႈယဝ်ႉ၊ ႁဝ်းၸဝ်ႈတေၵႂႃႇႁင်းၵူၺ်းၵေႃႉလဵဝ်။ ၽႂ်တေၶတ်းၶႂၢင်ႁဝ်း။ ၸဝ်ႈမႄႈၶႃႈ၊ ၶႃႈလုၵ်ႉယွၼ်းၵႂႃႇၵွၼ်ႇ။ ၵမ်းၵွၼ်ႇ ၸဝ်ႈလုၵ်ႈ၊ မႄႈၶႂၢင်းပၼ်ယူႇၵူၺ်း။ ပေႃးဝႃႈလုၵ်ႈၶႂ်ႈၵႂႃႇလႄႇ ထိူၼ်ႇဢၼ်ႁိမ်းႁွမ်းဝၢၼ်ႈမိူင်းႁဝ်းၼႆႉၵေႃႈ ဢမ်ႇပဵၼ်သင်။ ၵူၺ်းၵႃႈဝႃႈ ၼႂ်းထိူၼ်ႇၽႃႉသၢမ်ႁဵင်ၼၼ်ႉတႄႉ လုၵ်ႈယႃႇပေၵႂႃႇ ၽေးၶဵၼ်ၼမ်ၼႃႇဢေႃႈၼႃႈ။ လွင်ႈၼႆႉတႄႉ ယႃႇပေမႆႈၸႂ်ၶႃႈ။ ၶႃႈတေလုမ်းလႃးတူၺ်းထိုင်ၸဝ်ႈၸၢႆး တေဢမ်ႇပၼ်ၽၢတ်ႇသၢႆတႃ။ ၸဝ်ႈယိင်းမူၼ်ၼုမ်ႇၼႆႉၵေႃႈ တေႃႇၵႃႈပဵၼ်လွင်ႈလိူတ်ႇမႆႈၸွမ်းၸဝ်ႈၸၢႆး မိူဝ်ႈၽွင်းဢၢင်ႈလႄႇထိူၼ်ႇ ၽွင်းမိူဝ်ႈယၢမ်းၼၼ်ႉ။ ဢၼ်ၼႆႉ တူဝ်ၸဝ်ႈယိင်းၵေႃႈ ႁိုဝ်တေႃႈမီးသဵၼ်ႈၸႂ် ၶႂ်ႈၶႂၢင်ပွႆႇပၼ်ၸဝ်ႈၸၢႆး ႁႂ်ႈၵၢင်ၽၢတ်ႇယၢၼ်ၸဝ်ႈယိင်းလႄႈ ၼၢင်းၵေႃႈ ယွၼ်ႉပိူဝ်ႈလၵ်းလွမ်ႁၵ်ႉၼၵ်းယႂ်ႇ မီးသႂ်မႅတ်ႉတႃႇ တီႈၼိူဝ်ၸဝ်ႈၸၢႆးတႄႉ ထိုင်တီႈပေႃးလႆႈ ၸႂ်မႆႈၼုင်ႈယုင်ႈၸွမ်းလူႇ ၸႂ်ထၢၼ်ႈပေႃးမဝ်း သဝ်းတီႈလႂ်ၵေႃႈ ဢမ်ႇသႃႇၸွမ်းလူၺ်ႈ တူဝ်ၸဝ်ႈယိင်းႁၵ်ႉၼၵ်းယႂ်ႇ ၼိူဝ်ၸဝ်ႈၸၢႆးတႄႉယၢမ်းၼႆႉ ပဵၼ်ၸိူဝ်ႉၵေႃႈ ႁဝ်းတေႃႈတေလႆႈၶတ်းလွင်ႈလၢႆး ႁႂ်ႈပေႃးလႆႈသဝ်းႁူမ်ႈၸွမ်းၸဝ်ႈၸၢႆးယူႇ ႁိုင်ထူၼ်ႈၶၢဝ်းၵႆၼႆယဝ်ႉ။ ဝႆႈ ၸႂ်ယဵၼ်ယဵၼ် ဝႆႉၸႂ်ယဵၼ်ယဵၼ်ၵွၼ်ႇလႄႈလုၵ်ႈ။ ပဵၼ်ၸိူင်ႉမႃးၼႆၵေႃႈ လုၵ်ႈတေလႆႈပဵၼ်ၸဝ်ႈၼၢင်းလူင်ယူႇၵူၺ်း။ ယဝ်ႉၵေႃႈ လုၵ်ႈၼႆႉတေလႆႈပဵၼ်လွင်ႈယႂ်ႇ တွၼ်ႈတႃႇၸဝ်ႈၸၢႆးၼႃႇ။ ပေႃးၵႃႈၶႃႈဢမ်ႇပၼ်လႆႈပဵၼ်ၼႆ ၶႃႈၼႆႉၵေႃႈ ဢမ်ႇပႆႇယုမ်ႇၸႂ်လႆႈၶႃႈ ၸဝ်ႈပေႃႈ။ ဢမ်ႇဝႃႈလႆႈၼင်ႇၵဝ်ႇၼႃႇ ၸဝ်ႈၸၢႆးၵႂႃႇလႄႇထိူၼ်ႇပွၵ်ႈၼႆႉၼႆတႄႉ မၢင်ၽဝ်ႇတေၵႂႃႇၺႃး ၼၢင်းသၢဝ်ပႃႇထိူၼ်ႇသေ ၸပ်းဢူၵ်းၸပ်းၸႂ် ဢမ်ႇပွႆႇၽႃႈလႆႈၵေႃႈ ပဵၼ်လႆႈယူႇ။ ၼႄႈ ၵူၼ်းထဝ်ႈ။ ဢေႃႈၶႃႈ။ သူၼႆႉ ႁတ်းၼႃႇတႄႉဝႃႈၼႃႇ။ ဢဝ်လုၵ်ႈယိင်းႁဝ်းၸဝ်ႈၼႆႉ တႅၵ်ႈၼိူင်းၵူၼ်းပႃႇထိူၼ်ႇပႃႇၶိူဝ်း ၸိူင်ႉၼႆၵွၼ်ႇႁႃႉၼႆ ၵူၼ်းထဝ်ႈ။ ဢေႃႈ ဢမ်ႇၶႃႈ ဢမ်ႇၶႃႈ ၶႃႈဢမ်ႇၶႂ်ႈလၢတ်ႈၸိူင်ႉၼၼ်။ ၵူၺ်းၵႃႈ ၵူၼ်းထဝ်ႈလၢတ်ႈမႃးၼႆႉၵေႃႈ မီးလွင်ႈတၢင်းမၼ်းယူႇၶႃႈ။ မၢင်ၽဝ်ႇတေမီးၼၢင်းသၢဝ်ပႃႇထိူၼ်ႇသေၵေႃႈ ႁဵတ်းႁႂ်ႈၸဝ်ႈပီႈမဝ်းၸွမ်းၵွင်ၸွမ်းၵေႃႈ ပဵၼ်လႆႈယူႇ။ တမ်းၸႂ်လႃႈၼႃႇလုၵ်ႈ။ ပေႃႈၵႂႃႇၸွမ်းယူႇ၊ ပေႃႈတေဢမ်ႇပၼ်ႁႂ်ႈၼၢင်းသၢဝ်ပႃႇထိူၼ်ႇပႃႇၶိူဝ်းၼႆႉ ၸမ်ၸဝ်ႈၸၢႆးၸိူင်ႉၼႆၼႃႇ။ လုၵ်ႈၼႆႉၵေႃႈ တေလႆႈပဵၼ်ၸဝ်ႈၼၢင်းလူင်ယူႇၵူၺ်း။ ပေႃးဝႃႈၸဝ်ႈပေႃႈၵႂႃႇလႄႇထိူၼ်ႇလႄႇၶိူဝ်းပွၵ်ႈမႃးၶိုၼ်းယဝ်ႉ ၸဝ်ႈပေႃႈတေၵႂႃႇလၢတ်ႈၼႄၸဝ်ႈပႃႈသူဝႆးဝႆး ႁႂ်ႈမၼ်ႈၵၼ်တင်းၸဝ်ႈၸၢႆး ၸွမ်းၼင်ႇၵၢင်ၸႂ်ၸဝ်ႈလုၵ်ႈၶႂ်ႈပဵၼ်။ ၸဝ်ႈပေႃႈလႆႈၶပ်ႉၶိုင်ၵူၺ်းၼႃႇ ယႃႇပေမႆႈၸႂ်။ ယိၼ်းၸူမ်းယဝ်ႉၶႃႈ ၸဝ်ႈပေႃႈ။ လုၵ်ႈဝူၼ်ႉယူႇယဝ်ႉ ၸဝ်ႈပေႃႈၼႆႉ ႁဵတ်းလႆႈတွၼ်ႈတႃႇလုၵ်ႈၵူႈလွင်ႈ။ မိူဝ်ႈၽုၵ်ႈၼႆႉ ႁဝ်းတေဢွၵ်ႇၶၢဝ်းတၢင်း။ ဢူၺ်း မီးဝူတ်ႈသင်ၼႆၵေႃႈ ႁႂ်ႈပူၼ်ႉတီႈၼႆႈသေၵမ်းလႃႈ။ ႁဝ်းၼႆႉ ဢမ်ႇၶႂ်ႈႁၼ်လွင်ႈပိူၼ်ႈႁႅမ်ၵၼ်တၢႆယူႇၸိူင်ႉၼႆ။ ႁိူၺ်း ဝူတ်ႈၵၢမ်ႇ ဝူတ်ႈၵၢမ်ႇတႄႉတႄႉၼၼ်ႉယဝ်ႉ။ ပေႃးဝႃႈသူဢမ်ႇၶႂ်ႈႁၼ်ၼႆၵေႃႈ လပ်းတႃသူဝႆႉလႄႈ။ ယဝ်ႉၵေႃႈ ထွတ်ႇသိူဝ်ႈၶူဝ်းဢမၢတ်ႈသူသေ ႁဵတ်းၸႂ်ယႃႇသေႇယႃႇႁၢင်ႈ ယူႇတီႈၼႂ်းထိူၼ်ႇၼႂ်းၶိူဝ်းၼၼ်ႉၼႃႇ။ ငိုၼ်းလိူၼ်ၼႆၵေႃႈ တေဢမ်ႇလႆႈသေ။ ၸဝ်ႈၸၢႆးႁဝ်း ၵႂႃႇၸွမ်းၽၢႆႇလင်ၶႃႈၽူႈၸဝ်ႈၶႃႈလႄႈ။ ၸဝ်ႈဢႃး ၵႂႃႇၶႃႈလႄႈ။ ၶႃႈၽူႈၸဝ်ႈ တေၵႂႃႇၽၢႆႇလင်ၵူၺ်း။ ႁွႆးတိၼ်မၼ်းမႃးတၢင်းၼႆႉၼႆတႄႉ။ ႁဝ်းပူႇမူးသိူဝ်းမႃးၵေႃႉလဵဝ်ၵူၺ်းၵေႃႈလႆႈယဝ်ႉ။ တေဢမ်ႇလွတ်ႈၼႂ်းမိုဝ်းႁဝ်း ပူႇမူးသိူဝ်းၼင်ႇၵဝ်ႇ။ ဢိူဝ်ႈၼႆႉ ဢိူဝ်ႈၼႆႉ။ ႁိူၺ်း မၼ်းတေမႃးတၢင်းၼႆႉၵူၺ်းယဝ်ႉ။ ထွမ်ႇတူၺ်းၵွၼ်ႇလူး တေပဵၼ်ၸိူင်ႉႁိုဝ်။ ဢိူဝ်ႈ ၼႆႉ မိူၼ်သဵင်မၼ်းမႃးၸွမ်းၽၢႆႇလင်ႁဝ်းဝႆႉလႃႈ။ တေပဵၼ်တူဝ်သင်ၵေႃႈဢမ်ႇႁူႉ။ ႁိူၺ်း တေပဵၼ်တူဝ်သင်လႃႇၼႆႉ။ ထွမ်ႇတူၺ်းထႅင်ႈၵွၼ်ႇ။ ႁူဝ်သိုၵ်းလမ် ႁူဝ်သိုၵ်းလႅင် သူၶပ်ႉၶိုင်ဝႆႉ ၶႅပ်းလႅပ်ႈတႄႉၼၼ်ႉယဝ်ႉ။ ယိၼ်းၸူမ်းတႄႉၶႃႈ ၸဝ်ႈၸၢႆး ၶႃႈ။ ၸဝ်ႈၸၢႆးႁဝ်း ၵႂႃႇလိုဝ်ႈလႆႈယဝ်ႉၶႃႈ။ ၶႃႈၽူႈၸဝ်ႈ တေဢဝ်ပုၼ်ႈၽွၼ်း လုမ်းလႃးတူၺ်းထိုင်ဝႆႉတီႈၶႃႈ။ ႁႃမႃးသုတ်းၼမ်ယူႇ။ ထၢင်ႇဝႃႈ ၸဝ်ႈၵဝ်ႇၸႂ်ႉၶႅၼ်းၼႃႇယဝ်ႉ ပဵၼ်လၢႆတႄႉဢႃႈ။ ၼႆႉ ပဵၼ်သင်ၵေႃႈဝႃႈ ၽူႈယႂ်ႇၸိူင်ႉၼႆလႃႇ ၵွပ်ႈၸိူင်ႉၼၼ်ယဝ်ႉ ပဵၼ်ႁူဝ်သိုၵ်းၵႂႃႇတင်းၸၢတ်ႈဝႆႉလႃႈ။ ႁိူၺ်း လႅၼ်ႈပၢႆႈၽႂ်မႃးလႃႇလုင်း။ မူႇသိူဝ်ၵျႃႉၶႅၼ်ႇ မီးတၢင်းႁတ်းႁၢၼ်ၸိူင်ႉၼင်ႇႁဝ်းၼႆႉ ဢမ်ႇတွၼ်ႉလႅၼ်ႈပၢႆႈၽႂ်မႃးၼင်ႇၵဝ်ႇ ႁၼ်ႁိုဝ်။ ဢၢဝ်ႈ ႁွတ်ႈမႃးယဝ်ႉၼႄ ပူႇမူႇသိူဝ်။ ၼေႃႈ တီႈၶႃႈ ႁွတ်ႈမႃးယဝ်ႉတီႈၶႃႈ။ ၶႃႈၽူႈၸဝ်ႈ ယၢမ်ႈတၢင်ႇလၢတ်ႈၼႄၸဝ်ႈၸၢႆးယူႇၸႂ်ၶႃႈၼႄ လွင်ႈၸွမ်းႁွႆးၽႃႇတိၼ်ၼႆႉတႄႉ ၶႃႈၽူႈၸဝ်ႈ ၵျႃႉၶႅၼ်ႇဢၼ်ဝႃႈၼၼ်ႉ ၸွမ်းႁွႆးၽႃႇတိၼ်ၽႂ်လႃႇလုင်း၊ ၸွမ်းႁွႆးၽႃႇတိၼ်သူၼၼ်ႉၵူၺ်းဢေႃႈ။ ၸွင်ႇမၼ်းမႅၼ်ႈၶႃႈၼႄ မိူဝ်ႈၵႆႈပၢႆႈၽႂ်မႃးၶႃႈ။ ႁိူၺ်း သူၼႆႉ ဢမ်ႇႁူႉၸၵ်း တီႈသုင်တီႈတႅမ်ႇ ဢမ်ႇႁူႉၸၵ်းၽူႈယႂ်ႇၽၢႆႇသုင်သေဢိတ်း။ ၼေႃႈ တီႈၶႃႈ ၸဝ်ႈၸၢႆးႁဝ်း ပေႃးလွင်ႈဝႃႈ တီႈၼႂ်းထိူၼ်ႇၼႂ်းၶိူဝ်း သဵၼ်ႈတၢင်းလပ်ႉ သဵၼ်ႈတၢင်းသိူင်ႇသိမ်း ၶႃႈၽူႈၸဝ်ႈႁူႉၵူႈၸိူဝ်ႉၵူႈလွင်ႈ။ ၸဝ်ႈၸၢႆးၶႂ်ႈလႆႈတူဝ်သတ်းတူဝ်ထိူၼ်ႇ ၶႂ်ႈလႆႈမၢၵ်ႇဝၢၵ်ႈတၢင်းၵိၼ်ၵူႈၸိူဝ်ႉၵူႈလွင်ႈၼႆၵေႃႈ ၶႃႈၽူႈၸဝ်ႈဢဝ်မႃးသၢၵ်ႈပၼ်လႆႈယူႇတီႈၶႃႈ။ ဢမ်ႇၼၼ်ၵေႃႈ ၸဝ်ႈၸၢႆးႁဝ်း ၶႂ်ႈလႆႈၼင်သိူဝ်ၶႃႈၼႄ ၶႂ်ႈလႆႈလီမီၼႆၵေႃႈလႆႈ ၶႃႈၽူႈၸဝ်ႈၶပ်းၶိုင်ပၼ်လႆႈၵူႈၸိူဝ်ႉၵူႈလွင်ႈတီႈၶႃႈၼေႃႈ။ ၸဝ်ႈၸၢႆးႁဝ်း ယႃႇပေမႆႈၸႂ်သင်တီႈၶႃႈ။ ႁဝ်းၶႂ်ႈၵႂႃႇတီႈထိူၼ်ႇၽႃႉသၢမ်ႁဵင်။ ဢိူဝ်ႈ ထိူၼ်ႇၽႃႉသၢမ်ႁဵင်။ တၢင်းၵိၼ်တွၼ်ႈတႃႇၸဝ်ႈပႃႈၶႃႈဢေႃႈ။ တၢင်တူဝ်လၢၼ်ၵေႃႈႁဵတ်းမႃးပၼ်။ ၸဝ်ႈပႃႈႁဝ်းသိမ်းတူၺ်းၵွၼ်ႇၶႃႈလႄႈ ၸွင်ႇမၼ်းတေထုၵ်ႇၸႂ်။ လႅပ်ႈလီဝၢၼ်တႄႉၼၼ်ႉယဝ်ႉ။ ၸဝ်ႈယိင်းဢွၼ်ႇၼႆႉ တင်ႈၸႂ်ႁဵတ်းမႃး တွၼ်ႈတႃႇၸဝ်ႈၼၢင်းမႁေႇသီႇႁဝ်း ဝႃႈၸိူင်ႉၼႆၶႃႈဢေႃႈ။ ယိၼ်းၸူမ်းတႄႉယဝ်ႉ။ သမ်ႉဝႃႈပႃႈၼႆႉ ဢမ်ႇမီးလုၵ်ႈသၢဝ်သေတႃႉၵေႃႈ မီးလၢၼ်သၢဝ် ၼႃႈလီႁၵ်ႉၸိူင်ႉၼႆ။ ပႃႈၼႆႉၵေႃႈ ပဵင်းပေႃးၸႂ်ယူႇ။ ဢေႃႈ ဢမ်ႇႁိုင်သင် ၸဝ်ႈလၢၼ်ၼႆႉ တေယဵၼ်းပဵၼ်ၵႂႃႇ ၸဝ်ႈလုၵ်ႈပႂ်ႉ ၸိူင်ႉၼႆၵေႃႈ ပဵၼ်လႆႈယူႇၵူၺ်းၼင်ႇၵဝ်ႇၶႃႈ ၸဝ်ႈၼၢင်းမႁေႇသီႇႁဝ်း။ ၵူၼ်းထဝ်ႈ ႁဝ်းၼႆႉၵေႃႈ ဢမ်ႇလႆႈပဵၼ်ၸိူင်ႉၼၼ် လၢတ်ႈမႃးၸိူင်ႉၼႆ ၵမ်းၸဝ်ႈပႃႈတေၸႂ်လမ်ယဝ်ႉ။ ဢမ်ႇၸႂ်လမ်ၼင်ႇၵဝ်ႇၼႃႇ။ ပႃႈၼႆႉၵေႃႈ ဝူၼ်ႉဝႆႉဝႃႈ ပိူဝ်ႈလုၵ်ႈၸၢႆးပွၵ်ႈမႃးၶိုၼ်းပွၵ်ႈၼႆႉ ပႃႈတေမၼ်ႈၵၼ်ပၼ်တင်း ၼၢင်းမူၼုမ်ႇ။ လုၵ်ႈၸၢႆးၸဝ်ႈပႃႈၼႆႉၵေႃႈ တေဢမ်ႇလႆႈဢွၵ်ႇၵႂႃႇလႄႇတၢင်းလႂ်။ ၸဝ်ႈပႃႈၶႃႈ။ ၸဝ်ႈယိင်းလၢတ်ႈဝႃႈ ၸဝ်ႈပႃႈတေၸႂ်လမ်ၼႆ ဢမ်ႇၸႂ်ႈၶႃႈၼႄႇ။ ယုမ်ႇၸႂ်လႆႈယူႇၼႄႇ တေဢွၼ်ႁဝ်းၵႂႃႇတီႈထိူၼ်ႇၽႃႉ 3000 ဢၼ်ဝႃႈၼၼ်ႉ။ ယုမ်ႇၸႂ်လႆႈယူႇတီႈၶႃႈၼေႃႈ ၸဝ်ႈၸၢႆးႁဝ်းတီႈၶႃႈ။ ဢူၺ်း ယွၼ်ႉပိူဝ်ႈပူႇမူးသိူဝ်းၵေႃႉၼႆႉဝႃႈ ႁဵတ်းႁႂ်ႈၸဝ်ႈၸၢႆးႁဝ်းၶႂ်ႈၵႂႃႇၼႂ်းထိူၼ်ႇၽႃႉ 3000 ၼႆႉ။ ပေႃးပဵၼ်ၸိူင်ႉၼၼ်တႄႉ ပေႃးဝႃႈႁွတ်ႈတီႈၼႂ်းမိူင်းလူင်ၼႆတႄႉ လူဝ်ႇလႆႈပၼ်တၢမ်ႇၶွၼ်ႉမၼ်းတၢႆတၢႆ ႁႂ်ႈမၼ်းတၢႆၵႂႃႇ ၸဵတ်းၸူဝ်ႈၸဵတ်းၸၢတ်ႈ ၸိူင်ႉၼႆ ၸွင်ႇပဵင်းၸႂ်ယဝ်ႉၼႃႇ။ ၼႄႈ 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 ပေႃးႁဵတ်းၸိူင်ႉၼၼ်တႄႉ ဝူတ်ႈၵၢမ်ႇဢိူဝ်ႈၼႃႇ။ ယႃႇပေႁဵတ်းပူၼ်ႉလိူဝ်လႄႈ ၵူဝ်လႆႈဝူတ်ႈလႆႈၵၢမ်ႇဢိူဝ်ႈ။ ဢေႃႈ ၸဝ်ႈၸၢႆးႁဝ်း မႃးတူၺ်းတၢင်းႁၢင်ႈလီတီႈၼႆႈၶႃႈၼႄႇ။ ၸႂ်ႈၶႃႈဢေႃႈ။ ၸဝ်ႈဢႃႇၶႃႈလူး။ ၵေႃႈ ၶႃႈၽူႈၸဝ်ႈၵေႃႈ လႆႈၸႂ်ယူႇတီႈၶႃႈၼေႃႈ။ တီႈၼႂ်းထိူၼ်ႇ ၼႂ်းၶိူဝ်းၸိူင်ႉၼႆ တူဝ်သတ်းၼႆႉၵေႃႈလိူင်ႇ။ ပေႃးဝႃႈ ၸဝ်ႈၸၢႆးႁဝ်း ၶႂ်ႈလႆႈတူဝ်သတ်းၸိူဝ်းၼႆႉၵေႃႈ လၢတ်ႈမႃးၶႃႈလႄႈ။ ၼႄႈ ၸဝ်ႈဢႃႇ သူထၢင်ႇဝႃႈ ႁဝ်းၼႆႉ လႆႈၸႂ်ႁႅမ်တူဝ်သတ်းႁႃႉ။ ဢမ်ႇၸႂ်ႈ ဢမ်ႇၸႂ်ႈၸိူင်ႉၼၼ်ၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈဝႃႈ ၶႃႈၽူႈၸဝ်ႈၼႆႉ မီးတၢင်းၵျႃႉၶႅၼ်ႇ ၶႂ်ႈႁဵတ်းလွင်ႈလီပၼ် တွၼ်ႈတႃႇၸဝ်ႈၸၢႆးႁဝ်းၵူၺ်းၼင်ႇၵဝ်ႇၶႃႈ။ ပူႇမူးသိူဝ်း။ ၼေႃႈ တီႈၶႃႈ။ သူလၢတ်ႈဝႃႈ ပေႃးဝႃႈသူပဝ်ႇဝႂ်မႆႉယဝ်ႉ ႁွင်ႉတူဝ်သတ်းထိူၼ်ႇမႃးလႆႈၼႆ။ ၸႂ်ႈတီႈၶႃႈၼေႃႈ။ ပေႃးလွင်ႈပဝ်ႇဝႂ်မႆႉ ႁဵတ်းႁႂ်ႈတူဝ်သတ်းထိူၼ်ႇမႃး ဢၼ်ဝႃႈၼၼ်ႉ ၶႃႈၽူႈၸဝ်ႈႁဵတ်းပဵၼ်လႆႈယူႇတီႈၶႃႈၼေႃႈ။ ၵူၺ်းၵႃႈဝႃႈ ၵူဝ်ၵူၼ်းတၢင်ႇၵေႃႉ တိၼ်လူၼ်းမိုဝ်းၶၼ်းသေယဝ်ႉ ယိုဝ်းတူဝ်ထိူၼ်ႇတၢႆ ယဝ်ႉၵေႃႈ ၵူၼ်းၵေႃႉၼႆႉ သမ်ႉတေလႆႈဝူတ်ႈလႆႈၵၢမ်ႇ ၸိူင်ႉၼင်ႇၼႆၵူၺ်းတီႈၶႃႈၼေႃႈ ၸဝ်ႈၸၢႆးႁဝ်းတီႈၶႃႈ။ ၵိုတ်းလႆႈယဝ်ႉ၊ ႁဝ်းၶၢၼ်ႉယိၼ်းၼႃႇယဝ်ႉ။ ႁဝ်းထွမ်ႇ ၵူၼ်းယွၼ်းတိုင်ႈဝႂ်မႆႉ တင်းတေလီထွမ်ႇလိူဝ်သေသူတိုင်ႈၼႆႉဢေႃႈ။ ႁူၼူၵ်ႇလၢႆလၢႆၵူၺ်းယဝ်ႉ။ ၶႃႈၽူႈၸဝ်ႈတေၵႂႃႇၵွၼ်ႇ။ ဢၢႆႈမူးသိူဝ်း ဢၢႆႈပႅတ်ႈလၢႆဢွၼ်ႇ ထၢင်ႇဝႃႈတူဝ်မႂ်းၸႂ်ႉၶႅၼ်ႇၵႃႈႁိုဝ်လႃႇ၊ မႃးယူႇႁိမ်းၸမ်ၸဝ်ႈၸၢႆးယူႇတႃႇသေႇၸိူင်ႉၼႆ။ ၼေႃႈတီႈၶႃႈ။ ပေႃးလႆႈယဝ်ႉ။ ပဵၼ်သင်ၶႃႈလႃႇ ၸဝ်ႈၸၢႆး၊ ဢမ်ႇၶႂ်ႈသိုပ်ႇထွမ်ႇထႅင်ႈၶႃႈၼႄႇ။ ႁဝ်းၶၢၼ်ႉငိၼ်းယဝ်ႉ လွင်ႈသူပဝ်ႇၼႆႉ။ ပူႇမူးသိူဝ်း လၢတ်ႈမႃးတူၺ်းလူး။ ဢေႃႈ။ လွင်ႈဢၼ်သူလႆႈႁူႉလႆႈႁၼ်မႃးၼၼ်ႉ ပဵၼ်ၸိူင်ႉၼင်ႇႁိုဝ်။ ၸဝ်ႈၸၢႆးတီႈၶႃႈ တူၺ်းလုၵ်ႈလိူၼ်ၼၼ်ႉၵွၼ်ႇၶႃႈလူး။ ပေႃးဝႃႈမၼ်းမူဝ်းၵႂႃႇၼႆတႄႉ ၸဝ်ႈၸၢႆးႁဝ်းၶႃႈၼႆႉၵေႃႈ တေလႆႈငိၼ်းသဵင်ပႅၵ်ႇပိူင်ႈ မိူၼ်ၸိူင်ႉၼင်ႇၼႂ်းၽၼ်ၸဝ်ႈၸၢႆးႁဝ်းၼၼ်ႉၶႃႈဢေႃႈ။ သမ်ႉတေလႆႈငိၼ်းသဵင်ႁွင်ႉ မိူၼ်ၸိူင်ႉၼင်ႇသဵင်ၵူၼ်းၼၼ်ႉတီႈၶႃႈၼေႃႈ။ ပဵၼ်သဵင်ပႅၵ်ႇပိူင်ႈ မိူၼ်ၸိူင်ႉၼင်ႇၸဝ်ႈၸၢႆးႁဝ်းလၢတ်ႈမႃးၼၼ်ႉတီႈၶႃႈ။ ႁူဝ်သိုၵ်းလမ် ႁူဝ်သိုၵ်းလႅင် သူသွင်ၵေႃႉ ဢွၼ်ၵၼ် ပႂ်ႉဝႆႉတီႈသုမ်ႉၸဝ်ႈၸၢႆးဢိတ်းၼိုင်ႈ။ ပူႇမူးသိူဝ်းၼႆႉ မၼ်းတေဢွၼ်ၸဝ်ႈၸၢႆးၵႂႃႇလႄႈ တူၺ်းလီလီၼႃႈ။ ဢေႃႈၶႃႈ။ သူယုင်ႈယဝ်ႉ သူယုင်ႈတႄႉယဝ်ႉ တေလႆႈထူပ်းၺႃးလွင်ႈဢမ်ႇလီ တေလႆႈထူပ်းၺႃးလွင်ႈတၢင်းႁၢႆႉ တေထူပ်းၺႃးလူမ်းလူင် ႁဵတ်းႁႂ်ႈႁဝ်းလႆႈၽၢတ်ႇၽႄၵၼ်။ ပဵၼ်သင်လႄႈ လႆႈပဵၼ်ၸိူင်ႉၼၼ်လႃႇ၊ ပဵၼ်သင်လႄႈ တေပဵၼ်လွင်ႈႁၢႆႉ။ ၵွပ်ႈဝႃႈ ႁဝ်းၼပ်ႉသွၼ်ႇတူၺ်းလႄႈ မၼ်းထူပ်းၺႃးၸိူင်ႉၼၼ်ဢေႃႈ။ ၸွႆႈဢိတ်းၼိုင်ႈ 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 ၸွႆႈႁဝ်းဢိတ်းၼိုင်ႈ ၸွႆႈဢိတ်းၼိုင်ႈ ၶႃႈၸွႆႈႁဝ်းဢိတ်းၼိုင်ႈ။ ပူႇမူးသိူဝ်း ပူႇမူးသိူဝ်း။ ၼေႃႈလီၶႃႈ။ ၸွင်ႇသူလႆႈငိၼ်းသဵင်ႁွင်ႉ။ လႆႈငိၼ်းတီႈၶႃႈၼေႃႈ။ မိူဝ်ႈဢွၼ်တၢင်းတႄႉ ႁဝ်းလႆႈငိၼ်းၼႂ်းၽၼ်၊ မိူဝ်ႈလဵဝ်ၼႆႉ လႆႈငိၼ်းလွင်ႈတႄႉမၼ်းယဝ်ႉ။ ႁိူၺ်း ၸဝ်ႈဢမၢတ်ႈ ၸဝ်ႈဢမၢတ်ႈ ၸဝ်ႈဢမၢတ်ႈ။ မီးလွင်ႈသင်လႃႇ။ ၶႃႈထိုင်ၶၢဝ်းယၢမ်းသီႇယဝ်ႉ မိူဝ်ႈလဵဝ်ၼႆႉၼႃႇ။ ၸဝ်ႈၸၢႆးတီႈၶႃႈ ထိုင်ၶၢဝ်းယၢမ်းမၼ်းယဝ်ႉ။ ႁဝ်းၶႃႈလူဝ်ႇလႆႈဢွၼ်ၵၼ်ဢွၵ်ႇၶၢဝ်းတၢင်း ၸွမ်းၼင်ႇဢၼ်ႁဝ်းလၢတ်ႈၵၼ်ဝႆႉၼၼ်ႉၶႃႈ။ မၼ်းၵေႃႈတေႁႂ်ႈႁဝ်းၵႂႃႇထိုင်ၼၼ်ႉၶႃႈယဝ်ႉ ၸဝ်ႈၸၢႆး။ ၵႂႃႇတၢင်းပုၼ်ႉၶႃႈ။ ၸဝ်ႈၶုၼ်သိုၵ်းၶႃႈ ၸဝ်ႈၶုၼ်သိုၵ်း။ မီးလွင်ႈသင်လႃႇ။ ပူႇမူးသိူဝ်းၶႃႈဢေႃႈ။ ႁႃႉ ပႃႇတၢင်းပုၼ်ႉယဝ်ႉ။ မႃးတၢင်းၼႆႉၶႃႈ မႃးတၢင်းၼႆႉၶႃႈ။ ပူႇမူးသိူဝ်းၼႆႉ ဢွၼ်ၸဝ်ႈၸၢႆးႁဝ်းၵႂႃႇယဝ်ႉ။ မႃးတၢင်းၼႆႉၶႃႈလႄႈ။ တၢင်းလႂ်လႃႇႁႃႉ။ ၵႂႃႇတၢင်းလႂ်လႃႇ။ ၼႆႉ ဢွၼ်ၸဝ်ႈၸၢႆးႁဝ်းၵႂႃႇတၢင်းပုၼ်ႉၼႄႈ။ ၶူးသိုၵ်းၼႆႉၵေႃႈ လမ်းၸွမ်းယူႇယဝ်ႉ လဵဝ်ၼႆႉ။ မႃး ႁဝ်းၶႃႈၵၼ်ၵႂႃႇၸွမ်းမၼ်း။ ပေႃးၸိူင်ႉၼၼ် လူဝ်ႇၵႂႃႇတၢင်းပုၼ်ႉ။ လဵဝ် လဵဝ်။ ၼႆႉပဵၼ်လွင်ႈသင်လႃႇၼႆႉ။ သုမ်ႉၸဝ်ႈၸၢႆးႁဝ်းၶႃႈ လူမ်ႇယဝ်ႉၶႃႈဢေႃႈ၊ တေၸိုဝ်ႈၶႃႈလႃႇ။ ႁႃႉ။ ဢမ်ႇပဵၼ်သင်ၼင်ႇၵဝ်ႇ၊ ၵူၼ်းၵေႃႈၼမ်ယူႇၵူၺ်း။ လႄႈမၼ်း ဢွၼ်ၵၼ်ၵႂႃႇၸွႆႈလႄႈၼႃႈ။ ဢေႃႈ ဢေႃႈ ဢေႃႈ။ ဢူၺ်း။ ႁႃႉ။ ၸဝ်ႈၸၢႆးၶႃႈ ၸဝ်ႈၸၢႆးႁဝ်းၶႃႈ တိုၼ်ႇလႆႈယဝ်ႉၶႃႈၼေႃႈ ၸဝ်ႈၸၢႆး။ ၸဝ်ႈၸၢႆးၶႃႈ တိုၼ်ႇလႆႈယဝ်ႉတီႈၶႃႈၼေႃႈ။ ပူႇမူးသိူဝ်း ႁဝ်းႁွတ်ႈတီႈလႂ်လႃႇၼႆႉ။ တီႈၼႆႈၼႆႉ မၼ်းပဵၼ်ၸိုၵ်းလွႆထိူၼ်ႇၽႃႉ 3000 တီႈၶႃႈ။ ထိူၼ်ႇၽႃႉ 3000။ ၸွႆႈဢိတ်းၼိုင်ႈၶႃႈ။ ဢူၺ်း ၸွႆႈဢိတ်းၼိုင်ႈၶႃႈ။ ဢူၺ်း ၸွႆႈဢိတ်းၼိုင်ႈ။ ဢၢဝ်ႈ။ ၸွႆႈၼိုင်ႈၶႃႈ။ သဵင်မူႇၸုမ်းႁဝ်း။ ဢူၺ်း ဢူၺ်း ၸဵပ်း ဢူၺ်း ဢူၺ်း ၼႆႉ ပဵၼ်သင် သူသမ်ႉမႃးတဵင်ႁဝ်းၸိူင်ႉၼႆၼႃႇ။ လႆႈတဵင်သူဢမ်ႇၸႂ်ႈ လူမ်းဢဝ်ႁဝ်းမႃးၵူၺ်းဢေႃႈၼေႃႈ။ ႁႃး ပဵၼ်သင် သူတင်ႈၸႂ်မႃးတဵင်ႁဝ်းၸိူင်ႉၼႆလႃႇ။ လူမ်းဢိူဝ်ႈ။ ႁႃး ၸဝ်ႈၸၢႆး ၸဝ်ႈၸၢႆးႁဝ်းၶႃႈ။ ဢေႃႈ ယိၼ်းၸူမ်းၶႃႈယဝ်ႉ ၸဝ်ႈၸၢႆးလွတ်ႈၽေး။ ဢေႃႈ ဢူၺ်း ဢူၺ်း ဢေႃႈ။ ဢၢဝ်ႈ မေႃတေႃႇ ပဵၼ်ႁိုဝ်လႃႇ။ ဢေႃႈ ယိၼ်းၸူမ်းလီၶႃႈၼေႃႈ ၸဝ်ႈၸၢႆးႁဝ်းလွတ်ႈၽေးၸိူင်ႉၼႆ ၸဝ်ႈၸၢႆးၶႃႈ။ ဢမ်ႇပဵၼ်သင် သူလွတ်ႈၽေးၵေႃႈယဝ်ႉ။ ဢၢဝ်ႈ ၸဝ်ႈၸၢႆးလီၶႃႈ။ ၸဝ်ႈၸၢႆးလီၶႃႈၼေႃႈ။ လဵဝ် ၵူႈၵေႃႉလွတ်ႈၽေးၵေႃႈ ႁဝ်းယိၼ်းၸူမ်းယဝ်ႉ။ ၸွမ်း ၸွမ်းလူၺ်ႈမုၼ်ၵၢမ်ႇပႃႇရမီႇ ၸဝ်ႈၸၢႆးႁဝ်းၶႃႈ။ သူသမ်ႉႁဵတ်းၸိူင်ႉႁိုဝ် ႁွတ်ႈမႃးၸွမ်းႁဝ်းၸိူင်ႉၼႆလႃႇ။ ႁဝ်းၼႆႉပဵၼ်ၶုၼ်သိုၵ်း ႁဝ်းလႄႈတင်းဢမၢတ်ႈၼႆႉ ၸွမ်းၵႅတ်ႇၶႄပၼ်ၸဝ်ႈၸၢႆးႁဝ်းယူႇတႃႇသေႇဢေႃႈ။ ၸွမ်းၽၢႆႇလင်ႁဝ်းမႃးၸိူင်ႉၼႆ မီးတၢင်းၽိတ်းၶေႃးၶၢတ်ႇၵူႈၵေႃႉၼၼ်ႉယဝ်ႉ။ ၼေႃႈ ၽၢင်ႉၶႃႈ ၽၢင်ႉၶႃႈ ၸဝ်ႈၸၢႆးႁဝ်းၶႃႈ။ ယွၼ်ႉပိူဝ်ႈဝႃႈ မူႇၸုမ်းႁဝ်းၶႃႈတင်းသဵင်ႈၼႆႉ ႁဵတ်းလီၼိူဝ်ၸဝ်ႈၸၢႆး ၸွမ်းၵႅတ်ႇၶႄပၼ်ၸဝ်ႈၸၢႆးႁဝ်းၶႃႈဢေႃႈ။ လီတႄႉယဝ်ႉ မူႇၸုမ်းသူ မီးၼမ်ႉၸႂ်လီၵူႈၵေႃႉ မီးၼမ်ႉၸႂ်လီၼိူဝ်ႁဝ်း ႁဝ်းၶႂၢင်းပၼ်ယူႇ။ ၵႃႈတီႈၼႆႈၼႆႉ ဢမ်ႇႁၼ်မီးသင်လူးၼႆႉ။ ၵေႃႈၼၼ်ႉယဝ်ႉ သမ်ႉပဵၼ်ၸိၵ်းလွႆၸိူင်ႉၼႆ ဢမ်ႇမီးသင်လူး။ ဢိူဝ်ႈၼႄႇ ဢိူဝ်ႈၼႄႇ ပေႃးဢမ်ႇၸႂ်ႈၸိူင်ႉၼၼ် ၽႂ်သမ်ႉတေႁွင်ႉဝႃႈ ပဵၼ်ၸိၵ်းလွႆထိူၼ်ႇၽႃႉသၢမ်ႁဵင်ယဝ်ႉလႃႇ။ ပူႇမူးသိူဝ်း ပေႃးဝႃႈဢမ်ႇမီးတၢင်းၵိၼ်တၢင်းယႅမ်ႉၼႆတႄႉ ပဵၼ်လွင်ႈသုၵ်ႉယုင်ႈယဝ်ႉဢိူဝ်ႈၼႃႇ။ ၵေႃႈၼၼ်ႉယဝ်ႉ ပေႃးဝႃႈမီးၼမ်ႉၼႆ တေယၢပ်ႇၸႂ်ၼၼ်ႉယဝ်ႉၼႃႇ။ ဢိူဝ်ႈၼႄႇ ဢိူဝ်ႈၼႄႇ ၶႃႈလႆႈဢၢႆၼမ်ႉယဝ်ႉၶႃႈ ၶႃႈလႆႈဢၢႆၼမ်ႉယဝ်ႉ။ ၸဝ်ႈၼိူဝ်ႁဝ်း မႃးတၢင်းၼႆႉၶႃႈ။ မႃး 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 ၶဝ်ႈၵႂႃႇ။ ဢိူင်ႇၼမ်ႉ ၼိူဝ်ၸိၵ်းလွႆမီးဢိူင်ႇၼမ်ႉသေႁႃႉၼႆႉ ပဵၼ်သင်လႄႈ ပေႉမႃးပႅၵ်ႇပိူင်ႈ။ ၸဝ်ႈၸၢႆးႁဝ်း လူင်းၵႂႃႇတူၺ်းၵွၼ်ႇလီၶႃႈ။ ၵမ်းၵွၼ်ႇၶႃႈ ၸဝ်ႈၸၢႆးႁဝ်း၊ ၼမ်ႉသႂ်ၶဵဝ်ၸိူင်ႉၼႆတႄႉ မီးၽေးၶဵၼ်ၶႃႈဢေႃႈ၊ ယႃႇၽူမ်ႈၵိၼ်ၶႃႈ။ ဢေႃႈ ၵိၼ်လႆႈယဝ်ႉတီႈၶႃႈၼေႃႈ ၸဝ်ႈၸၢႆးႁဝ်းၶႃႈ။ ၵူႈၵေႃႉဢွၼ်ၵၼ်ၵိၼ်လႄႈ၊ ၵူႈၵေႃႉၵေႃႈ တေတွင်ႉမႆႈယဝ်ႉၼင်ႇၵဝ်ႇ။ ၵိၼ်ၽွမ်ႉၽွမ်ႉၵၼ်ၼၼ်ႉယဝ်ႉၼေႃႈ တီႈၶႃႈ။ ႁိူၺ်း ႁိူၺ်း မီးပႃသေ။ ႁိူၺ်း ႁၼ်ႁိုဝ်မႅၼ်ႈပုၼ်ႉၼႄႇ။ ၸွင်ႇတႄႉယဝ်ႉ မီးပႃသေ။ မီးပႃသေ။ တူၺ်းလူး။ ဢူၺ်း ႁၢင်ႈလီတႄႉယဝ်ႉ။ ဢူၺ်း မီးၼမ်တႄႉယဝ်ႉ။ ตายโหไปเลยค่ะ เก่งมาก อย่ามาทำนิสัยบ้าตรงนี้นะ อย่าพลาดชมฮ่าวเล็กๆ ตอนจบ วันอาทิตย์นี้ 12 นาฬิกา 30 นาที สี่กุมารหารกล้า ด้วยคาถาจักสั่ง ႁိူၺ်း ပႃ ပႃ။ ၸႂ်ႈတႄႉယဝ်ႉ ႁၢင်ႈလီတႄႉၼေႃႈ။ ႁၢင်ႈလီတႄႉယဝ်ႉၼေႃႈ တူၺ်းလူး ပႃ။ ၸႂ်ႈတႄႉယဝ်ႉၼေႃႈ ႁၢင်ႈလီတႄႉဢေႃႈ။ ဢူၺ်း တူၺ်းၵွၼ်ႇလူး မီးၼမ်တႄႉယဝ်ႉ။ ပေႃးၸိူင်ႉၼၼ်တႄႉ ႁဝ်းလူဝ်ႇလႆႈႁႃၶိူင်ႈ တႃႇတေၺွပ်းပႃယဝ်ႉၼႃႇ။ ႁႃမႆႉႁႃတွၵ်ႇသေ ၶပ်းၶိုင်ၵၢၼ်မၼ်း။ ဢေႃႈၶႃႈ မႃး မႃး လႆႈတီႉၺွပ်းၵမ်းလဵဝ်ယဝ်ႉဝႃႈၼႃႇ။ သူႁၼ်ႁၢင်ႈႁၼ်ငဝ်းၸဝ်ႈၼိူဝ်ႁူဝ်ၼႆႉႁႃႉ ဝႃႈႁိုဝ်လႃႇ။ ဢမ်ႇႁၼ်ငဝ်းသင်သေၼင်ႇၶႃႈယဝ်ႉ၊ ႁၢႆၵႂႃႇၸိူင်ႉႁိုဝ်ၵေႃႈဢမ်ႇႁူႉ။ ပေႃးဝႃႈၸဝ်ႈၼိူဝ်ႁူဝ်ႁၢႆၵႂႃႇၼႆတႄႉ တီႈၼင်ႈယႃႇသပလၢင်ႇၸဝ်ႈၼိူဝ်ႁူဝ်ၼႆႉ တေလႆႈပဵၼ်တွၼ်ႈတႃႇႁဝ်းၵမ်းလဵဝ်ၼၼ်ႉယဝ်ႉ။ လႆႈမႃးယဝ်ႉၼႄႇႁႃႉ။ ၶပ်ႉၶိုင်လႄႈၼႃႇ။ ၶပ်ႉၶိုင်လႄႈ ၶပ်ႉၶိုင်လႄႈ ၶပ်ႉၶိုင်ၵၼ်မႃးလႄႈ။ ဢေႃႈ လႆႈၶႃႈ။ မႃး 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 ၶပ်ႉၶိုင်ၵၼ်ၵေႃႉၼႃႇ။ ၼၼ်ႉယဝ်ႉ ၶပ်ႉၶိုင်ၵၼ်ၵေႃႉ။ ဢမ်ႇလူဝ်ႇ ဢမ်ႇလူဝ်ႇၼႃႇ။ ၽႂ်တၢင်းလႂ်ၵေႃႈ ၶပ်ႉၶိုင်လႄႈ ႁႂ်ႈမၼ်းၶႅမ်ႉလႅပ်ႈၼၼ်ႉၼႃႇ။ တႃႇတေလႆႈပၢၼ်ၼႆႉတႄႉ လူဝ်ႇလႆႈၶပ်ႉၶိုင်လႄႈ။ ၵႂႃႇႁဵတ်းလႄႈ ၵႂႃႇႁဵတ်းလႄႈ။ လမ်ႁဵတ်းလႄႈ တၢင်းလႂ်ၼေႃႈ။ ၸႂ်ႈဝႃႈ။ ပႆတႄႉၼႃႇ။ ဝၢၼ်ႇလီလီၼႃႇ။ ၼႆႉ မႃးယဝ်ႉ မႃးယဝ်ႉ။ ဢဝ်လႄႈ ဢဝ်လႄႈ။ ပႆတႄႉၵွၼ်ႇ။ ၸွင်ႇလႆႈၼႄႇႁႃႉ။ ၵမ်းၵွၼ်ႇလႄႈ။ ၼႄႈ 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 ၼႄႈ။ ဝၼ်းၼိုင်ႈလႃႈ ၸွင်ႇလႆႈမႃးၼႄႇ။ ဢၢဝ်ႈ ဢမ်ႇႁၼ်မီးသင်လူး။ မႃး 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 ႁဝ်းၵေႃႈ တေဝၢၼ်ႇၼႃႇ မႃး။ ၶပ်ႉၶိုင်ၼႃႇ။ မႃး မႃး မႃး။ ၸွင်ႇလႆႈ ပႆ။ ၶပ်ႉၶိုင်ၶႅမ်ႉၶႅမ်ႉၼႃႇ ၵမ်းၼႆႉၼႃႇ။ လႆႈ လႆႈ။ ၶိုၼ်ႈမႃးလႄႈ ၶိုၼ်ႈမႃးလႄႈ။ ဢဝ်လႄႈ ဢဝ်လႄႈ။ ဢဝ်မႃး မႃး မႃး။ လႆႈယဝ်ႉၼႃႇ ၵမ်းၼႆႉ လႆႈၵွၼ်ႇ။ ၸႂ်ၼၼ်ႉလႄႈ ၸႂ်ၼၼ်ႉလႄႈ။ ဢေႃႈ ဢမ်ႇလႆႈသင်လူးၼၼ်ႉ။ ၼၼ်ႉ ဢူၺ်း ဢမ်ႇလႆႈလွင်ႈၼင်ႇၵဝ်ႇ ႁူဝ်သိုၵ်းလႅင်ၼၼ်ႉၵေႃႈဢမ်ႇလႆႈ။ ထႅင်ႈၵေႃႉၼိုင်ႈ ထႅင်ႈၵေႃႉၼိုင်ႈ။ ၶုၼ်သိုၵ်း ၶုၼ်သိုၵ်း ၸဝ်ႈၶုၼ်သိုၵ်း။ ၵမ်းၼႆႉလႆႈပိုတ်ႇတူၺ်းၼႃႇ။ ႁဝ်းလႆႈၶပ်ႉၶိုင်လႆႈသူ။ ၶပ်ႉၶိုင်လႆႈလႆႈၼေႃႈ။ ၸဝ်ႈ ၸဝ်ႈၼႃႇ ၶပ်ႉၶိုင်လီလီ။ ႁဝ်းလႆႈၶပ်ႉၶိုင်လႆႈသူ။ ပိုတ်ႇတူၺ်းၵွၼ်ႇ။ ၵမ်းၼႆႉတႄႉ။ မႃးထႅင်ႈ ဢဝ်လႄႈ။ တၼ်းမႃး တၼ်းမႃး။ ပိုတ်ႇတူၺ်းၵွၼ်ႇ။ ပဵၼ်ႁိုဝ်လႃႇ ၶုၼ်သိုၵ်း။ ၼၵ်းတႄႉဝႃႈၼႃႇ။ ပိုတ်ႇတူၺ်းၵမ်းၼႆႉတႄႉ။ ဢဝ်မႃးလွႆးလွႆးၼႃႇ။ ၸွင်ႇတေလႆႈၼႆႉ။ ၼႃႇ ၼႂ်းမိုဝ်းႁဝ်းၼင်ႇၵဝ်ႇ။ ဢူဝ်ႈ ဢူဝ်ႈ။ ပဵၼ်ႁိုဝ်လႃႇ ပဵၼ်ႁိုဝ်လႃႇ။ ဢူၺ်း မၼ်းလႆႈသင်လူး။ တၢင်ႇပႃးမႃးၵေႃႈဢမ်ႇႁူႉယဝ်ႉဝႃႈ။ ဢူဝ်ႈ ၼၵ်းၸိုၼ်းမၼ်းၼႃႇ လၢႆၵူၺ်းလူးၼွႆႉ။ ၶပ်ႉၶိုင်ထႅင်ႈၵွင်ႈလႄႈ ၵမ်းၼႆႉ။ လဵဝ် ႁဝ်းၸဝ်ႈၵေႃႈတေဝၢၼ်ႇၼႃႇမႃး။ ဢေႃႈ။ ဢူဝ်ႈ လႆႈမႃးတီႈလူးၼႆႉ။ ၸဝ်ႈလႆႈၵႄႈၶႅၼ်ႇတႄႉယဝ်ႉ။ ၸဝ်ႈလႆႈၵႄႈၶႅၼ်ႇတႄႉယဝ်ႉ။ ပႃၵေႃႈႁၢင်ႈလီ။ ဢူၺ်း။ ပဵၼ်သင်သီမၼ်းပႅၵ်ႇပိူင်ႈၶႃႈလႃႇ။ ၵေႃႈၼၼ်ႉယဝ်ႉ တူၺ်းၵွၼ်ႇလူး။ ဢဝ်ႈ ပဵၼ်လွင်ႈသင်လႃႇၼႆႉ။ ႁူဝ်သိုၵ်းလမ် ႁူဝ်သိုၵ်းလႅင် ၵႂႃႇယူႇႁိမ်းၸဝ်ႈၼိူဝ်ႁူဝ်လႄႈ။ ဢေႃႈၶႃႈ ဢမ်ႇလူဝ်ႇယဝ်ႉ။ တီႈၼႆႈၼႆႉ မၼ်းပဵၼ်ၸိူင်ႉၼႆလႆႈယူႇ ၵူႈၶၢဝ်းယၢမ်း၊ မၼ်းပဵၼ်လွင်ႈပႅၵ်ႇပိူင်ႈယူႇလႆႈယူႇတႃႇသေႇ။ ယိၼ်းၸူမ်းယဝ်ႉၼႃႈ။ မၼ်းၼင်ႇၶႃႈၽူႈၸဝ်ႈတၢင်ႇလဝ်ႈၼႆႉၼၼ်ႉၶႃႈယဝ်ႉ။ ႁူဝ်သိုၵ်းလမ် ႁူဝ်သိုၵ်းလႅင် ပိင်ႈပႃႇလႆႈယဝ်ႉ၊ ၵူႈၵေႃႉၵေႃႈ တေတွင်ႉမႆႈယဝ်ႉဢိူဝ်ႈ။ ၼေႃႈ လီၶႃႈ။ ပေႃးဝႃႈႁဝ်းႁွတ်ႈမိူဝ်းတီႈၼႂ်းဝၢင်းယဝ်ႉ ၵူၼ်းဢၼ်ႁူႉၸွမ်းႁၼ်ၸွမ်းၸိူဝ်းၼၼ်ႉ လူဝ်ႇလႆႈၶပ်ႉၶိုင်ပႅတ်ႈ တင်းသဵင်ႈတင်းမူတ်းၼၼ်ႉယဝ်ႉ။ ႁဵတ်းၸွမ်းၼင်ႇၵႂၢမ်းသင်ႇႁဝ်း ၼေႃႈ လီၶႃႈ။ ႁွမ်တႄႉဢႃႈၼေႃႈ။ ၸႂ်ႈတႄႉဢေႃႈ။ ႁွမ်တႄႉဢႃႈၼေႃႈ။ ၼႄႈ ၼႄႈ။ ဢူၺ်း ပၢၼ်ၼႆႉၵေႃႈ ၸမ်တေသုၵ်းယဝ်ႉၶႃႈ ၸဝ်ႈၼူႁဝ်းၶႃႈ တေလႆႈၵိၼ်ယဝ်ႉ။ ၼႄႈ ႁဝ်းၵေႃႈတေဢဝ်ပႃၼႆႉ သၢၵ်ႈၸဝ်ႈၼူႁဝ်းဝႆႉၼႃႈ၊ သူယႃႇပေသုၵ်ႉယုင်ႈၸွမ်း။ ဢမ်ႇလူဝ်ႇယဝ်ႉ၊ ပႃၼႆႉ ႁဝ်းလူဝ်ႇလႆႈၵိၼ်ၽွမ်ႉၽွမ်ႉၵၼ်၊ ႁဝ်းၵိၼ်ႁင်းၵူၺ်းၵေႃႉလဵဝ် ၵိၼ်ၵေႃႈဢမ်ႇလူင်းၶေႃးၼင်ႇၵဝ်ႇ။ ပဵၼ်သင် ပႃၽီယူႇၼႆႉႁႃႉ။ ၸႂ်ႈၼေႃႈ။ ဢိူဝ်ႈ ပႃၽီၶႃႈ။ ယႃႇၵူၼ်းတႄႉဝႃႈၼေႃႈ။ ဢူၺ်း မႆႈတႄႉယဝ်ႉ။ ဢူၺ်း ပဵၼ်သင် ဢဝ်ၵၼ်မႃးတိင်ႇၸိူင်ႉၼႆ။ ဢူဝ်ႈ ဢူဝ်ႈ ၽီ ႁၢႆၵႂႃႇ တွင်းပလဝ်ၵၼ်မူတ်းယဝ်ႉလႃႈတႄႉ။ ၼႆဝႃႈ တွင်းမႆႈယဝ်ႉလႃႈ။ ဢူၺ်း မႆႈ မႆႈတႄႉယဝ်ႉ။ ဢေႃႈ ပႃဢွၼ်ႇတင်းသဵင်ႈ သူမႆႈၼႃႇၼႄႇႁႃႉ။ သူၵေႃႈမေႃၵူဝ်တၢႆၼင်ႇၵဝ်ႇႁႃႉၼႆ။ မီးၽႂ်လႃႇ ဢမ်ႇၵူဝ်တၢႆ။ လွင်ႈသိူင်ႇသိမ်း သမ်ႉမီးတီႈလႂ်လႃႇ။ လၢတ်ႈၼႄႁဝ်းဢိတ်းၼိုင်ႈလႄႈ ပႃဢွၼ်ႇ။ လွင်ႈသိူင်ႇသိမ်း မီးမိူင်းလုမ်ႈ။ မိူင်းလုမ်ႈ သမ်ႉမီးတီႈလႂ်။ ႁဝ်းဢမ်ႇယၢမ်ႈငိၼ်း။ ၼင်ႈႁေႃဝႆႉတၢင်းၼွၵ်ႈ မီးၽႂ်ယူႇတၢင်းၼႂ်း။ ဢူၺ်း။ ဢူၺ်း ဢွၼ်ၵၼ်ၵႂႃႇမူတ်းယဝ်ႉ ၵိုတ်းႁဝ်းၵေႃႉလဵဝ် ႁဝ်းၵေႃႈဢမ်ႇၶႂ်ႈယူႇ။ မၼ်း ၸဝ်ႈၼိူဝ်ႁူဝ်ၶိူဝ်းလီၼႆႉတႄႉ ပဵၼ်ၸိူင်ႉႁိုဝ်ၵေႃႈ မၼ်းၸဝ်ႈတေလႆႈတၢႆၵႂႃႇၼၼ်ႉယဝ်ႉ။ တီႈၼႆႈၼႆႉ မီးလွင်ႈႁၢႆႉတင်းၼမ်ၼၼ်ႉၶႃႈယဝ်ႉ။ ၽီၵေႃႈမီး ယဝ်ႉၵေႃႈ ပႃၽီၵေႃႈမီး။ ဢဝ် မူႇသိူဝ်ၵႂႃႇတၢင်းလႂ်ယဝ်ႉၶႃႈလႃႇ။ ဢိူဝ်ႈၼႄႇ ဢိူဝ်ႈၼႄႇ ႁဝ်းၵေႃႈဢမ်ႇၵႂႃႇတၢင်းလႂ် ႁဝ်းမီးယူႇတီႈၼႆႈၼၼ်ႉယဝ်ႉ။ ဢဝ် ပူႇမူႇသိူဝ် သူၵေႃႈၵူဝ်ၽီၼင်ႇၵဝ်ႇႁႃႉၼႆႁႃႉ။ ဢိူဝ်ႈၼႄႇ ၽီဢၼ်ဝႃႈၼၼ်ႉ ႁဝ်းတေဢမ်ႇတွၼ်ႉၵူဝ်သေပွၵ်ႈ။ မီးၽီၵွႆးဢိူဝ်ႈၵူဝ်ႁဝ်း။ ဢၼ်ႁဝ်းဢမ်ႇၵႂႃႇတၢင်းလႂ်ဢၼ်ဝႃႈၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းလူဝ်ႇပႂ်ႉတုမ်လၢႆးၵႅတ်ႇၶႄပၼ်ၸဝ်ႈၼိူဝ်ႁူဝ် ၸိူင်ႉၼႆၵွႆးဢိူဝ်ႈ။ ႁဝ်းမႃးတီႈၼႆႈ လွင်ႈလီၵွႆးၼင်ႇၵဝ်ႇ။ မီးၽႂ်ဝူၼ်ႉလႆႈလႃႇ လွင်ႈမိူဝ်ႈၵႆႈၼႆႉ မၼ်းပဵၼ်သင်ဢၼ်ဝႃႈၼၼ်ႉ။ ပႃၽီၼႆႉၵေႃႈၵႂႃႇယဝ်ႉၶႃႈ၊ ၽီလုမ်ႇၼႆႉၵေႃႈၵႂႃႇယဝ်ႉ၊ ၶႃႈဝူၼ်ႉဝႃႈတေလွတ်ႈၽေးယူႇၶႃႈ။ ႁိူၺ်း ႁူဝ်သိုၵ်းလႅင် မိူဝ်ႈၵႆႈၼႆႉ ႁဝ်းၵူဝ်တႄႉဢေႃႈၼႃႇ၊ တုမ်ႇၶုၼ်ၼႆႉ ႁဝ်းပေႃးလုၵ်ႉ။ ႁဝ်းၵေႃႈၵူဝ်မိူၼ်ၵၼ်ၼၼ်ႉယဝ်ႉ၊ ႁဝ်းၵေႃႈလုၵ်ႉမိူၼ်ၵၼ်ဢေႃႈၼႃႇ။ သူသွင်ၵေႃႉၼႆႉ ပေႃးထူပ်းၽေးမႃးမိူဝ်ႈလႂ်ၵေႃႈ ၵုမ်ႇၵူဝ်ၸိူဝ်းၼၼ်ႉ၊ ၵမ်းမႃးလူဝ်ႇလႆႈၺႃးတၢင်ႇတၢႆၵွႆးဢေႃႈၼႃႇ၊ ႁဵတ်းၸိူင်ႉၼႆၼႆႉ မၼ်းလႆႈလွင်ႈသေဢိတ်းၼၼ်ႉယဝ်ႉ။ ၼႄႇ ၼႄႇ မွတ်ႇတွၵ်ႇ ယႃႇပေပွင်ႉၵၼ်ယူႇယဝ်ႉ။ လွင်ႈဢၼ်ပဵၼ်မိူဝ်ႈၵႆႈၼႆႉ ႁဝ်းၵေႃႈပႅၵ်ႇပိူင်ႈယူႇ၊ ၽႂ်ၽႂ်ၵေႃႈၵူဝ်ၼၼ်ႉယဝ်ႉ။ ၵူၺ်းၵႃႈဝႃႈ ႁဝ်းၶႂ်ႈႁူႉတႄႉယဝ်ႉ ၽႂ်လၢတ်ႈလႆႈလႃႇ မၼ်းပဵၼ်လွင်ႈသင်ဢၼ်ဝႃႈၼၼ်ႉ။ ၼေႃႈ တီႈၶႃႈ ၶဝ်လၢတ်ႈမႃးမိူဝ်ႈၵႆႈၼႆႉ မိူင်းလူမ်ႇဢၼ်ဝႃႈၼၼ်ႉ ၶႂ်ႈဝႃႈသင်ၶႃႈၵေႃႈဢမ်ႇႁူႉၼင်ႇၵဝ်ႇ။ မိူင်းႁၢမ်းၵူၺ်းဢေႃႈ၊ မိူင်းႁၢမ်းဢၼ်ဝႃႈၼၼ်ႉ ႁဝ်းၵေႃႈႁူႉယူႇၵူၺ်း။ တေပဵၼ်မိူင်းႁၢမ်းတီႈၼိုင်ႈၼၼ်ႉၶႃႈယဝ်ႉ ၸဝ်ႈၼိူဝ်ႁူဝ်ၶႃႈ။ မီးၼင်ႁေႃႇဝႆႉတၢင်းၼွၵ်ႈ၊ ၽႂ်သမ်ႉယူႇတၢင်းၼႂ်း။ ပဵၼ်သင်လႄႈ လႆႈပဵၼ်ၸိူင်ႉၼႆ။ ၸူဝ်ႈၵႃႈႁဝ်းၵိူတ်ႇမႃး ႁဝ်းဢမ်ႇတွၼ်ႉယၢမ်ႈငိၼ်းၸိူင်ႉၼႆသေပွၵ်ႈ။ ပႅၵ်ႇပိူင်ႈတႄႉၶႃႈဢေႃႈ၊ ယူႇယူႇ လူမ်းၽိဝ်ႁူင်ၼႆႉ သမ်ႉမႃးပတ်ႉဢဝ်ၸဝ်ႈၸၢႆးၶဝ်ၵႂႃႇၸိူင်ႉၼင်ႇၼႆ။ ၶႃႈၼႆႉၵေႃႈ ၶဝ်ႈၵႂႃႇၵႅတ်ႇၶႄ ၵူၺ်းၵႃႈ ဢမ်ႇတၼ်းၶိုတ်းၶၢဝ်းယၢမ်း။ ယဝ်ႉၵေႃႈ ႁဝ်းၶႃႈတင်းသဵင်ႈ ဢမ်ႇၶႃႈၼႃႈ၊ လုၵ်ႈဢမ်ႇယွမ်းၼႃႇၸဝ်ႈပေႃႈ။ ၸဝ်ႈပေႃႈပၼ်ၶေႃႈမၼ်ႈၵႅၼ်ႇလုၵ်ႈဝႆႉဝႃႈ တေၵႅတ်ႇၶႄလုမ်းလႃးၸဝ်ႈပီႈလီလီ၊ ၽိူဝ်ႇထိုင်ၸဝ်ႈပီႈထူပ်းၽေးၶဵၼ် ၸဝ်ႈပေႃႈႁဝ်းသမ်ႉပၢႆႈဢွၵ်ႇမႃးၶိုၼ်းၸိူင်ႉၼႆ။ မူႇၼုမ်ႇ ပေႃႈလႄႈတင်းသိုၵ်းႁၢၼ်ၶဝ်ၼႆႉၵေႃႈ ထုၵ်ႇလူမ်းၼႆႉပတ်ႉဢိတ်းၼိုင်ႈၵွၼ်ႇဢေႃႈ။ ၵၢမ်ႇလီလႃႈ ႁဝ်းဢမ်ႇပႃးၵႂႃႇ ၵွပ်ႈယုမ်ႇထၢတ်ႈတူၺ်းၶဝ်လႄႈ။ ၸႂ်ႈတီႈၶႃႈၼေႃႈ၊ မိူဝ်ႈၽွင်းယၢမ်းၼၼ်ႉ မိူၼ်ၼင်ႇဝႃႈပဵၼ်မိုဝ်းယၵ်ႉၼၼ်ႉ မႃးယိပ်းဢဝ်ၵႂႃႇၸိူင်ႉၼႆၼၼ်ႉၶႃႈယဝ်ႉ။ ဢမ်ႇၸႂ်ႈႁႃႉ။ ၸႂ်ႈၶႃႈဢေႃႈ၊ ၶႃႈၵေႃႈလႆႈထူပ်းၸိူင်ႉၼင်ႇၼၼ်ၶႃႈယဝ်ႉ။ မိူၼ်ၼင်ႇဝႃႈ လူမ်းၽီႁူင်မႃးဢဝ်ၵႂႃႇ ႁႂ်ႈႁဝ်းၽၢတ်ႇၽႄၵၼ်ၸိူင်ႉၼႆၶႃႈယဝ်ႉ။ ဢမ်ႇၸႂ်ႈၸိူင်ႉၼၼ်ၼႄႇႁႃႉ။ ၶႃႈၵေႃႈဝူၼ်ႉၸိူင်ႉၼၼ်ၶႃႈယဝ်ႉ။ ပေႃးလႆႈယဝ်ႉ။ ၸဝ်ႈပေႃႈၶႃႈ၊ ပဵၼ်သင်ၸဝ်ႈပေႃႈႁဝ်းဢမ်ႇၵႂႃႇၸွႆႈၸဝ်ႈပီႈၶိုၼ်းၶႃႈလႃႇ။ သင်ၸိူဝ်ႉဝႃႈ လူမ်းၽတ်ႉမၼ်းၵႂႃႇႁွတ်ႈတီႈၼႂ်းပႃႇထိူၼ်ႇလိုၵ်ႉၶႃႈလူး၊ ႁဝ်းတေႁဵတ်းၸိူင်ႉႁိုဝ်လီ၊ ၸဝ်ႈပီႈတေဢမ်ႇလႆႈထူပ်းၽေးႁႃႉ။ ၵေႃႈၼၼ်ႉယဝ်ႉ။ ဢိူၺ်း ၶိူဝ်းလီလုၵ်ႈမႄႈ၊ ပဵၼ်သင်လႄႈလႆႈပဵၼ်ၸိူင်ႉၼႆ။ ၶႃႈဝူၼ်ႉဝႃႈ လၢၼ်ၸၢႆးၶိူဝ်းလီၼႆႉတႄႉ ပဵၼ်ၵူၼ်းမီးပႃႇရမီႇ မုၼ်ၵၢမ်ႇယႂ်ႇ ယဝ်ႉၵေႃႈ မီးတၢင်းၵျႃႉၶႅၼ်ႇ။ ၵေႃႉဢၼ်လႆႈၵႂႃႇၸွမ်းမၼ်းၼႆၵေႃႈ ႁူဝ်သိုၵ်းလူင် ႁူဝ်သိုၵ်းဢွၼ်ႇ ပႃးတင်းမေႃတွၵ်ႇၵျႃႉၶႅၼ်ႇ ယဝ်ႉၵေႃႈ ဢမၢတ်ႈလူင် ယဝ်ႉၵေႃႈ မူးသိူဝ်းၵေႃႉၼႄတၢင်း ၶႃႈဝူၼ်ႉဝႃႈ ၶဝ်ၼႆႉၵေႃႈ တေဢဝ်တူဝ်လွတ်ႈမႃးလႆႈၶိုၼ်းယူႇ။ လၢၼ်ၼႆႉၵေႃႈ မႆႈၸႂ်တွၼ်ႈတႃႇၸဝ်ႈပီႈၶိူဝ်းလီတႄႉၶႃႈယဝ်ႉ။ မၼ်းတေၵႂႃႇထူပ်းၽေးၶဵၼ်ယူႇတီႈလႂ်ၵေႃႈ ဢမ်ႇႁူႉၶႃႈ။ ဢဝ် သူလူး ပူႇမူးသိူဝ်း သူဢမ်ႇၵိၼ်ၼႄႇ။ ၶႃႈၽူႈၸဝ်ႈ ဢမ်ႇတွင်ႉမႆႈၶႃႈ။ ၶႃႈၼႆႉၵေႃႈ ႁဵတ်းမူးသိူဝ်းမႃးတင်းႁိုင်ယဝ်ႉ။ ၽွင်းမိူဝ်ႈၶႃႈၽူႈၸဝ်ႈ လိုပ်ႈတူဝ်ထိူၼ်ႇဢမ်ႇလႆႈၼႆၵေႃႈ လူဝ်ႇလႆႈဢိုပ်းၵူၺ်းၶႃႈဢေႃႈ။ ၶႃႈယိူၼ်ႉလႆႈယူႇၵူၺ်းၶႃႈ။ ၵူၺ်းၵႃႈဝႃႈ ၸဵမ်မိူဝ်ႈၶမ်ႈဝႃးဢိူဝ်ႈၼႃႇ သူဢမ်ႇလႆႈၵိၼ်သင်။ တေႃႇထိုင်ၼႂ်ၼႆႉ သူၼႆႉထဝ်ႈယဝ်ႉ ၵူဝ်ဢမ်ႇမီးႁႅင်းၸိူင်ႉၼၼ်ၵူၺ်းဢေႃႈ။ ဢမ်ႇပဵၼ်သင်ၶႃႈ ၸဝ်ႈႁဝ်းၶႃႈ။ ၶႃႈႁဝ်းၼႆႉၵေႃႈ ႁဵတ်းလီတွၼ်ႈတႃႇၼိူဝ်ၸဝ်ႈႁဝ်း တေဢၢၼ်းၵႅတ်ႇၶႄပၼ်ၸဝ်ႈႁဝ်း။ သမ်ႉဝႃႈထူပ်းၽေးသေတႃႉၼႆၵေႃႈ ၶႃႈတေဢဝ်ဢသၢၵ်ႈလႅၵ်ႈသေ ၸွႆႈထႅမ်ပၼ်ၸဝ်ႈႁဝ်း ႁႂ်ႈႁွတ်ႈတီႈႁွတ်ႈတၢင်းၼၼ်ႉၶႃႈယဝ်ႉ ၸဝ်ႈၶႃႈ။ ယႃႇပေလၢတ်ႈလွင်ႈတၢႆလႄႈ။ ၶႃႈၽူႈၸဝ်ႈ ၶဝ်ႈမႃးၼႂ်းပႃႇထိူၼ်ႇလူင်ပွၵ်ႈၼႆႉ ၶႃႈၼႆႉၵေႃႈ ပႅၵ်ႇပိူင်ႈၸႂ်တႄႉၼၼ်ႉၶႃႈယဝ်ႉ။ ပဵၼ်ၸိူင်ႉႁိုဝ်ဝႆႉၵေႃႈဢမ်ႇႁူႉ၊ ၵူႈပွၵ်ႈတႄႉ ဢမ်ႇတွၼ်ႈပဵၼ်ၸိူင်ႉၼႆ။ လွင်ႈၶႃႈပႅၵ်ႇပိူင်ႈၸႂ်ၼႆႉတႄႉ ပေႃးဝၼ်းၼိုင်ႈ ၸဝ်ႈၼိူဝ်ႁူဝ်ႁဝ်းၶႃႈ တေလႆႈႁူႉယူႇၵူၺ်းၶႃႈ။ ၶႅၼ်းတေႃႈ ၶႂၢင်းပၼ်ၶႃႈၽူႈၸဝ်ႈဢိတ်းၼိုင်ႈ။ ဢွၼ်ၸဝ်ႈႁဝ်းမႃးလႄႇထိူၼ်ႇပွၵ်ႈၼႆႉ ပႆႇႁွတ်ႈတီႈႁွတ်ႈတၢင်းမၼ်း ယဝ်ႉၵေႃႈ ဢွၼ်ၵၼ်မႃးထူပ်းတၢင်းယၢပ်ႇၽိုတ်ႇၸိူင်ႉၼင်ႇၼႆ။ ႁိူၺ်း ၶၢၼ်ႉႁၼ်ပူႇမူးသိူဝ်းတႄႉယဝ်ႉ၊ လၢတ်ႈၵႂၢမ်းၼႆၵေႃႈ ယုၵ်ႉယွင်ႈတူဝ်ယူႇတႃႇသေႇ။ ဢဝ် ၶုၼ်သိုၵ်း တၼ်းလႆႈမႃးတၢင်းၵိၼ်ၵွၼ်ႇႁႃႉၼႆႁႃႉ။ ၶႃႈႁဝ်းၼႆႉ ယၢမ်ႈလၢတ်ႈယူႇတႃႇသေႇ ဢမ်ႇၸႂ်ႈၶႃႈၼႄႇ။ ၶႃႈၼႆႉ ယၢမ်ႈႁၢင်ႈႁႅၼ်းၶႅမ်ႉလႅပ်ႈယူႇတႃႇသေႇၼၼ်ႉယဝ်ႉ။ လွင်ႈဢၼ်သူယုၵ်ႉယွင်ႈႁဝ်းဝၼ်းမိူဝ်ႈၼႆႉ ယႃႇပေလိုမ်းၼင်ႇၵဝ်ႇ။ ဢေႃႈ ဢမ်ႇလိုမ်းၶႃႈ ဢမ်ႇလိုမ်း။ ပႃးတင်း ၸဝ်ႈမေႃတွၵ်ႇလူင်ၼၼ်ႉယဝ်ႉ ယႃႇပေလိုမ်းၼင်ႇၵဝ်ႇၼႃႈ ယုၵ်ႉယွင်ႈႁဝ်း။ ပေႃးဝႃႈထိုင်တီႈၼႂ်းႁၢင်ႈၼႂ်းႁေႃ ယႃႇလိုမ်း ယႃႇလိုမ်း ယႃႇလိုမ်းယုၵ်ႉယွင်ႈ။ ႁဝ်းၼႆႉၵေႃႈ ဢမ်ႇလိုမ်းၼင်ႇၵဝ်ႇၼႃႈ တႃႇတေယုၵ်ႉယွင်ႈသူၼႆႉ။ ပေႃးၸိူင်ႉၼၼ် ဢဝ်ၵွၼ်ႇၶႃႈလႄႈၼႃႈ။ မႃး မႃး မႃး။ ၼႆႉၶႃႈ။ ဢေႃႈ ယိၼ်းၸူမ်းယဝ်ႉ။ ၼႆႉၶႃႈ။ လီယဝ်ႉၶႃႈ ၸဝ်ႈပေႃႈ။ မိူဝ်ႈလဵဝ်ၼႆႉ မီးႁဝ်းသွင်ၵေႃႉပေႃႈလုၵ်ႈၵူၺ်းယဝ်ႉ။ ၸဝ်ႈပေႃႈမီးလွင်ႈတေလၢတ်ႈသင်ၼႆၵေႃႈ လၢတ်ႈဢွၵ်ႇမႃးၶႃႈလႄႈ။ ၸဝ်ႈပေႃႈလၢတ်ႈတင်းသဵင်ႈတင်းမူတ်းယဝ်ႉ။ လုၵ်ႈဢမ်ႇယုမ်ႇ။ ယဝ်ႉၵေႃႈ လုၵ်ႈႁူႉယူႇ ၸဝ်ႈပေႃႈၼႆႉ ဢမ်ႇပၼ်ၶုၼ်ဝၢင်းၶဝ်တင်းသၢမ် လၢတ်ႈဢွၵ်ႇလွင်ႈတႄႉမၼ်း။ ၵွပ်ႈဝႃႈ ၸဝ်ႈပေႃႈႁဝ်း ၸင်းၸဝ်ႈပီႈၶိူဝ်းလီ။ လုၵ်ႈ ဢဝ်ၵႂၢမ်းဢီႈသင်မႃးလၢတ်ႈဢႃႈႁႃႉ။ ပေႃးဝႃႈပိူၼ်ႈတၢင်ႇၵေႃႉယိၼ်းၵႂႃႇၼႆတႄႉ ၶေႃးၸဝ်ႈပေႃႈၼႆႉ တေၶၢတ်ႇၵွၼ်ႇဢေႃႈ။ ၸဝ်ႈပေႃႈၼႆႉ ပဵၼ်ၵူၼ်းယိပ်းၵၢၼ်သိုၵ်းႁၢၼ်ဝႆႉတင်းၼမ်၊ ဢမ်ႇမီးၽႂ်ႁတ်းမႃးတိူဝ်ႉၸဝ်ႈပေႃႈႁဝ်းၼင်ႇၵဝ်ႇ။ ၸဝ်ႈပေႃႈၶႃႈ၊ ၸဝ်ႈပေႃႈၼႆႉၵေႃႈႁူႉယူႇ၊ ပေႃးဝႃႈလုၵ်ႈဢမ်ႇမီးၸဝ်ႈပီႈၶိူဝ်းလီ လုၵ်ႈၼႆႉၵေႃႈတေယူႇဢမ်ႇလႆႈ။ ယွၼ်ႉပိူဝ်ႈဝႃႈလုၵ်ႈၼႆႉႁၵ်ႉၸဝ်ႈပီႈၶိူဝ်းလီ၊ ပေႃးဝႃႈဢမ်ႇမီးၸဝ်ႈပီႈ ၸၢတ်ႈပၢၼ်လုၵ်ႈယူႇၵႂႃႇၵေႃႈ ဢမ်ႇမီးလွင်ႈသင်။ ၸွင်ႇပွင်ႇၸႂ်။ ဢေႃႈၶႃႈ။ သူၼႆႉၵေႃႈ မိူၼ်ၵၼ်ၼၼ်ႉယဝ်ႉ။ ႁဝ်းလူဝ်ႇလႆႈယွၼ်းသူးပၼ် တွၼ်ႈတႃႇ ၸဝ်ႈႁဝ်းၼႆႉ တေလွတ်ႈၽေးၸိူင်ႉၼၼ်ဢိူဝ်ႈၼႃႇ။ ၼႆႉ ၵမ်ႈၽွၼ်း ယႃႇပေၼင်ႈ ယႃႇပေၼင်ႈ ဢမ်ႇလူဝ်ႇၼင်ႈ။ ဢူၺ်း ၵၢမ်ႇလီတႄႉယဝ်ႉ။ ဢဝ်ႁဝ်းလုၵ်ႉဢိတ်းၼိုင်ႈလူး။ ဢူၺ်း ဢူၺ်း ၺႃးတေၺႃးၵိၼ်ယဝ်ႉ ၵဝ်ၼႆႉၼႃႇ။ ၼႆႉ ၼႆႉ မီးတၢင်းၵိၼ် တၢင်း ၵၼ်လူးၼႆ လၵ်ႉသိူင်ႇသိမ်းၵၼ်တႄႉတႄႉလူးၼႆ တမ်ႇၶႂ်ႈလဵင်ႉၵၼ်။ ဢေႃႈ ၼႄႇ ၼႄႇ သူၼႆႉၵေႃႈ တမ်ႇႁႃတူဝ်ထိူၼ်ႇမႃးလဵင်ႉႁဝ်းၼင်ႇၵဝ်ႇလူး။ ၸႂ်ႈ ၸႂ်ႈ။ တူဝ်ထိူၼ်ႇတႄႉမီးယူႇ ၵူၺ်းၵႃႈဝႃႈ ၸွင်ႇသူသမ်ႉတေၵိၼ်လႆႈၵေႃႈ ဢမ်ႇႁူႉယဝ်ႉ။ တူဝ်သင်လႃႇ ပဵၼ်သင်လႄႈ တေၵိၼ်ဢမ်ႇလႆႈ။ တူၺ်းၵွၼ်ႇၼႆႉၼႃႇ။ ဢဝ်လႄႈ။ ႁိူၺ်း မီးသင်ၶွင် ဢူၺ်း မေႃတၢင်းၼေႃႈ။ ဢူၺ်း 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 သင်လႃႇႁႃႉ မီးလႂ်။ ဢူၺ်း ဢူၺ်း ငူးတိုၵ်ႉတူင်ႉယူႇ။ ပဵၼ်သင်လႄႈ တေဢဝ်ဢသၢၵ်ႈပိူၼ်ႈၸိူင်ႉၼႆလႃႇ။ ပွႆႇမၼ်းၵႂႃႇသေလႄႈၼႃႇ။ ယႃႇပေဢဝ်မၼ်းတၢႆ။ ႁူဝ်သိုၵ်းလမ် ႁူဝ်သိုၵ်းလႅင် ယွမ်းမၼ်းၵမ်းလဵဝ်လႄႈ ပွႆႇဝႆႉသင်လႃႇ။ ဢူၺ်း သူသမ်ႉယွမ်းဝႆႉသင်လႃႇ ႁဝ်းမီးတၢင်းၽိတ်းသင်။ ပေႃးလႆႈယဝ်ႉၼႃႇ ယႃႇပေယဝ်ႉယွၵ်ႇၵၼ်ယူႇယဝ်ႉ။ ႁဝ်းလူဝ်ႇလႆႈၵႄႈလိတ်ႈ လွင်ႈသိူင်ႇသိမ်းၼၼ်ႉဢေႃႈ။ ပဵၼ်သင်လႄႈ ၶဝ်လၢတ်ႈဝႃႈ မိူင်းႁၢမ်း ၼေႃႈတီႈၶႃႈ မိူင်းႁၢမ်းဢၼ်ဝႃႈၼၼ်ႉ မီးတီႈလႂ် ႁဝ်းၶႃႈပႆႇႁူႉၶႃႈ။ ပုင်ႇၵူႈသိူဝ် ၸွင်ႇသူယၢမ်ႈငိၼ်းၼႆႁႃႉ။ ယၢမ်ႈငိၼ်းတႄႉ ယၢမ်ႈငိၼ်းယူႇၵူၺ်း ၵူၺ်းၵႃႈဝႃႈ ႁဝ်းဢမ်ႇယၢမ်ႈႁၼ်။ ဢူၺ်း ၸွႆႈဢိတ်းၼိုင်ႈ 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 ၸွႆႈဢိတ်းၼိုင်ႈ။ ၸဝ်ႈၼိူဝ်ႁူဝ်လႄႈ တင်းမုၵ်ႉၸုမ်းၸဝ်ႈတၢင်ႇသဵင်ႈၵေႃႈ ၸွမ်းဝႆႉၽီၸီႉၼႄသဵၼ်ႈတၢင်းလႄႈ ၶဝ်ၸဝ်ႈၸင်ႇလႆႈဢွၵ်ႇသဵၼ်ႈတၢင်းပႆ ၶိူင်ႈဢၢင်ႈႁႃ ႁႂ်ႈပေႃးႁွတ်ႈၸူးတီႈမိူင်းပႃႇလူင်ႁၢမ်း ဢမ်ႇလိုမ်းသဝ်းတႄႉၼင်ႇဝႃႈ ၶဝ်ၸဝ်ႈၶိုင်ယၢင်ႈၸူးၵႂႃႇ ဢဝ်ယဝ်ႉၵပ်းတၢၼ်ႇ ယၢမ်းမိူဝ်ႈလဵဝ်ၼႆႉ ၶဝ်ၸဝ်ႈဢွၼ်ၽွမ်ႉၸူးၵႂႃႇ ၶတ်းသဵၼ်ႈတၢင်းပႆၼႆယဝ်ႉ။ ၵူၼ်းထဝ်ႈၶႃႈ ၸဝ်ႈယိင်းၼႆႉ ဢမ်ႇယွမ်းၵိၼ်သင် ၸဵမ်မိူဝ်ႈၵၢင်ဝၼ်းၵေႃႈ ဢမ်ႇၵိၼ် ယဝ်ႉၵေႃႈ ဢမ်ႇလၢတ်ႈၵႂၢမ်းသင်သေၶေႃႈ။ ၵႂႃႇလႄႈ ၵႂႃႇလႄႈ ႁဝ်းတေပွင်ႇဝႃႈၶႃႈ။ ၸဝ်ႈယိင်းၶႃႈ။ ၸဝ်ႈယိင်းၶႃႈ။ ၸဝ်ႈယိင်း လူဝ်ႇလႆႈၵိၼ်တၢင်းၵိၼ်ဢိတ်းၼိုင်ႈၶႃႈ။ ၶဝ်ႈၽၵ်းၸိူဝ်းၼႆႉၼႆၵေႃႈ ပဵၼ်ဢၼ်ၸဝ်ႈယိင်းႁဝ်းလႆႈၸႂ်ၵူၺ်းၶႃႈဢေႃႈ။ ၵိၼ်သေဢိတ်းၼိုင်ႈၶႃႈလႄႈ ၸဝ်ႈယိင်း။ ၸဝ်ႈယိင်း ၸွင်ႇၵိၼ်တၢင်းၵိၼ် ဝႃႈၸိူင်ႉႁိုဝ်။ ဢမ်ႇၵိၼ်ၶႃႈ။ ႁူၺ်း ၸဝ်ႈယိင်းၼႆႉ ၸႂ်ၶႅင်တႄႉတႄႉၼၼ်ႉယဝ်ႉ။ ပေႃးၸိူင်ႉၼၼ် လူဝ်ႇလႆႈၵႂႃႇလၢတ်ႈၼႄၸဝ်ႈၵႅမ်မိူင်းၵူၺ်းယဝ်ႉ။ ဢူၺ်း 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 ၽၢၵ်ႇလႆႈတႄႉဝႃႈ တူၺ်းသီႇတူၺ်းႁႃႈ။ ၵေႃႈမၼ်းၸိူင်ႉၼၼ်ၶႃႈၼႃႇ၊ ၶႃႈၵေႃႈလႆႈလူမ်ႉမႃးၶႃႈၼႆၵူၺ်းၶႃႈဢေႃႈ။ သူၵေႃႈတေဢမ်ႇပဵၼ်သင်ၼင်ႇၵဝ်ႇၶႃႈ။ ဢိူဝ်ႈ မႃးလၢတ်ႈယူႇ။ ဢိူဝ်ႈ ၼႄႈ ႁူဝ်သိုၵ်းလမ်ၵေႃႈ မိူၼ်ၵၼ်ၼၼ်ႉယဝ်ႉ၊ ပဵၼ်သင်လႄႈ မႃးၽႃႇႁဝ်းလႃႇ သင်ၸိူဝ်ႉဝႃႈ ႁဝ်းလူမ်ႉတၢႆလူး တေႁဵတ်းၸိူင်ႉႁိုဝ်လႃႇၼႆႁႃႉ။ ၼႄႈ ပေႃးၽႅဝ်ၼႂ်းမိူင်းၶိုၼ်းၼႆတႄႉ ၵဝ်တေပၼ်တၢမ်ႇမႂ်းၼႃႇ။ ဢူၺ်း ၸဝ်ႈဢမၢတ်ႈ၊ သူၼႆႉပဵၼ်ၵူၼ်းမီးသိၼ်မီးထမ်း၊ ၽႂ်သမ်ႉတေႁဵတ်းႁၢႆႉတေႃႇသူလႆႈၶႃႈလႃႇ။ ဢူၺ်း မႂ်းၼႆႉ ဢမ်ႇလႆႈလွင်ႈဢူၺ်း။ ၸၢင်ႈမႃးယဝ်ႉ ၸၢင်ႈမႃး။ ႁႃး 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 ၸၢင်ႈတီႈလႂ်လႃႇ။ ဢူဝ်း ဢၼ်မႃးၼႆႉ မီးတီႈလႂ်။ ဢိူဝ်ႈ လႅၼ်။ ဢိူဝ်ႈ ၵူၺ်းဝႃႈ ႁဝ်းယွၵ်ႇလႅၼ်သူလႄႈၼေႃႈ။ ႁိူၺ်း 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 သဵင်သင်လႃႇၼႆႉႁႃႉ ထွမ်ႇၵွၼ်ႇလူး။ ဢိူဝ်ႈ ၼႆႉဢေႃႈ သဵင်တိၼ်ၸၢင်ႉ ဢိူဝ်ႈ ၼႆႉၼႃႇ။ ဢူဝ်း ၸၢင်ႉ ၸၢင်ႉ ဢူဝ်း ဢိူဝ်ႈ ၸၢင်ႉမႃးၼႆႉႁႃႉ။ ဢူဝ်း ပႆ ပႆ ၼႆႉ ပႆ ပႆ ပႆ။ ဢူဝ်း ဢိူဝ်ႈ။ ၼႆႉပဵၼ်လွႆႁူဝ်လူင် ႁဝ်းႁွတ်ႈထိုင်မိူင်းႁၢမ်းယဝ်ႉ။ ဢူၺ်း မႃးထူပ်းဢူၺ်းၵေႃႉၵဝ်ႇယဝ်ႉ။ ဢေႃႈ။ ႁွတ်ႈထိုင်တီႈမၼ်းယဝ်ႉၶႃႈ။ မႃးလႄႈ။ ဢိူဝ်ႈ ႁိူၺ်း ၶႂၢင်းပၼ်ႁဝ်းဢိတ်းၼိုင်ႈၼႃႈ၊ ႁဝ်းၵေႃႈဢမ်ႇတင်ႈၸႂ် တိတ်းၺႃးသူၼင်ႇၵဝ်ႇ။ ဢူၺ်း ဢူၺ်း ဢူၺ်း။ ဢမ်ႇ ႁဝ်းဢမ်ႇၵိၼ်၊ ႁဝ်းလၢတ်ႈဢမ်ႇႁူႉလွင်ႈတၢင်းမၼ်းၼႆႁႃႉ။ ဢူၺ်း ၸဝ်ႈယိင်းၶႃႈ ၸဝ်ႈယိင်းၶႃႈ ႁဝ်းဢမ်ႇၵိၼ်သင်ၵေႃႈ မီးပဵၼ်သွင်တႃႇယဝ်ႉ၊ ၵိၼ်ဢိတ်းၼိုင်ႈၶႃႈလႄႈ။ ၵူၼ်းၼုမ်ႇ ပဵၼ်သင်ၸႂ်လမ် ပေႃးပဵၼ်ထၢၼ်ႇၼႆလႃႇလူး။ ႁဵတ်းဢီႈသင်ၼႆၵေႃႈ လူဝ်ႇလႆႈမီးလွင်ႈမီးတၢင်းမၼ်း။ လုၵ်ႈႁဵတ်းၸိူင်ႉၼႆၼႆႉ သမ်ႉတေလႆႈလွင်ႈဢီႈသင်မႃးလႃႇ။ ယွၼ်ႉပိူဝ်ႈပိူၼ်ႈသေယဝ်ႉ ႁႃလွင်ႈတၢင်းယၢပ်ႇၽိုတ်ႇသႂ်ႇတူဝ်။ ၸဝ်ႈပီႈၶိူဝ်းလီၼႆႉ ဢမ်ႇၸႂ်ႈပိူၼ်ႈတွၼ်ႈတႃႇလုၵ်ႈ၊ ယဝ်ႉၵေႃႈ မၼ်းဢမ်ႇၸႂ်ႈပိူၼ်ႈတွၼ်ႈတႃႇၸဝ်ႈပေႃႈ လုၵ်ႈႁူႉလီယူႇ။ ဢူၺ်း ၸဝ်ႈယိင်းၶႃႈ ယႃႇပေလၢတ်ႈၼိူဝ်ၸဝ်ႈပေႃႈၸိူင်ႉၼၼ်ၶႃႈ။ ဢိူဝ်ႈ သေလၢႆတႄႉယဝ်ႉ ႁဝ်းလႆႈဢဝ်လုၵ်ႈႁဝ်း ဢၢပ်ႈပၼ်ၼႂ်းမိုဝ်းသူ ၸဵမ်မိူဝ်ႈလဵၵ်ႉ၊ ယွၼ်ႉပိူဝ်ႈဝႃႈ ႁဝ်းၼႆႉၵေႃႈ ၵုမ်ႇလႆႈဢွၵ်ႇၼႃႈသိုၵ်းၸိူင်ႉၼႆ။ လွင်ႈလုၵ်ႈႁဝ်းပဵၼ်မိူဝ်ႈလဵဝ်ၼႆႉ သူလူဝ်ႇလႆႈဢဝ်ပုၼ်ႈၽွၼ်းမၼ်းယဝ်ႉ။ ဢူၺ်း ဢူၺ်း ဝူတ်ႈၵၢမ်ႇၵူၼ်းထဝ်ႈတႄႉတႄႉယဝ်ႉ။ ၸဝ်ႈယိင်းႁဝ်းၶႃႈ ၶႅၼ်းတေႃႈ ယွမ်းတၢင်းၽိတ်းတီႈၸဝ်ႈပေႃႈ ဝႆးဝႆးၶႃႈလႄႈ ၸဝ်ႈယိင်းႁဝ်းၶႃႈ။ ဢမ်ႇ သူၵေႃႈႁူႉယူႇလူး ၸဝ်ႈပေႃႈႁဝ်းၼႆႉ မၼ်းယိူင်းဢၢၼ်းသုင်ၵႃႈႁိုဝ် ဢၼ်ဝႃႈၼၼ်ႉ။ ဢူၺ်း တၢႆလႃႈ ဢူၺ်း။ မေႃၼုမ်ႇ ယွၼ်ႉပိူဝ်ႈတၢင်းႁၵ်ႉသေယဝ်ႉ လုၵ်ႈလႆႈလႅၵ်ႈလၢႆႈၵႂႃႇၸိူင်ႉၼႆၵွၼ်ႇႁႃႉၼႆ။ ၸဝ်ႈပေႃႈၶႃႈ လုၵ်ႈႁူႉယူႇ ၸဝ်ႈပေႃႈႁဝ်းၼႆႉ ၶႂ်ႈႁဵတ်းႁၢႆႉၸဝ်ႈပီႈၶိူဝ်းလီ ယဝ်ႉၵေႃႈ ၶႂ်ႈယိပ်းၵမ်ဝၢၼ်ႈမိူင်းၵေႃႉလဵဝ်။ ႁိူၺ်း ႁိူၺ်း ယွၼ်ႉပိူဝ်ႈၵူၼ်းထဝ်ႈၵေႃႉလဵဝ် သင်ႇသွၼ်ယဝ်ႉ တေလႆႈပဵၼ်ၸိူင်ႉၼႆ။ ဢူဝ်ႈ ဢမ်ႇၶႃႈ ၶႃႈၼၢင်းဢမ်ႇလႆႈသင်ႇသွၼ်ၸိူင်ႉၼၼ်ၶႃႈ၊ ၶႃႈၼၢင်းဢမ်ႇလႆႈသင်ႇသွၼ်တႄႉတႄႉၶႃႈဢေႃႈ။ ၸဝ်ႈပေႃႈၶႃႈ လုၵ်ႈၶႂ်ႈၸဝ်ႈပေႃႈႁဝ်းယႂ်ႇတႄႉၸႂ်ႈယူႇ၊ ၵူၺ်းၵႃႈဝႃႈ ဝၼ်းလႂ်ၸဝ်ႈပီႈၼႆႉ ဢမ်ႇမီးတီႈၼႂ်းမိူင်းၵူၼ်း၊ ဝၼ်းၼၼ်ႉ လုၵ်ႈၵေႃႈဢမ်ႇၶႂ်ႈမီးဢသၢၵ်ႈယူႇယဝ်ႉ။ ပေႃးဝႃႈဢမ်ႇမီးၸဝ်ႈပီႈ လုၵ်ႈယူႇၵႂႃႇၵေႃႈ ဢမ်ႇမီးလွင်ႈသင်။ ဢိူဝ်ႈ လီယဝ်ႉ လီယဝ်ႉ၊ ၸဝ်ႈပေႃႈယွမ်းၵူႈၸိူဝ်ႉၵူႈလွင်ႈ ဢဝ်တွၼ်ႈတႃႇလုၵ်ႈၼႆႉတႄႉၼႃႇ။ ၸဝ်ႈပေႃႈတေၵႂႃႇႁႃၸဝ်ႈၸၢႆးတီႈၼႂ်းထိူၼ်ႇ မႃးၸူးလုၵ်ႈႁႂ်ႈလႆႈၼၼ်ႉယဝ်ႉ။ တမ်းၸႂ်လႃႈၼႃႇလုၵ်ႈ။ ၸႂ်ႈတႄႉၶႃႈႁႃႉ ၸဝ်ႈပေႃႈ။ လုၵ်ႈယိၼ်းၸူမ်းၸဝ်ႈပေႃႈတႄႉၶႃႈယဝ်ႉ ၸဝ်ႈပေႃႈ။